ႁဝ်းၶႃႈတေလႆႈမႃးတူၺ်းၶၢဝ်ႇၼႂ်းမိူင်းၼွၵ်ႈမိူင်းၵၼ်ဢိတ်းၼိုင်ႈၼႆၶႃႈၼေႃႈ။ ၶၢဝ်ႇၼႂ်းမိူင်းၼွၵ်ႈမိူင်းၼႆႉ တေမီးလွင်ႈတၢင်းၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ႁဝ်းၶႃႈမႃးတူၺ်းၶၢဝ်ႇတၢင်းသီႇသႅင်ႇပၢင်လွင်းၼႆၶႃႈၼေႃႈ။ ၶၢဝ်ႇတၢင်းသီႇသႅင်ႇၶႃႈ မိူဝ်ႈၼႆႉၶႃႈၼေႃႈ။ သိုၵ်းမၢၼ်ႈလႄႈ သိုၵ်းပဢူဝ်း PNLO ၵမ်ၵိၼ်းတႃႇၵူၼ်းမိူင်း ၸိူဝ်းဢၼ်ပၢႆႈၽေးသိုၵ်း ၼႂ်းၸႄႈဝဵင်းသီႇသႅင်ႇၼႆၶႃႈၼေႃႈ။ မိူဝ်ႈဝၼ်းထီႉ 17 ဝၼ်း လိူၼ်ၸုၼ်ႇၼႆၶႃႈၼေႃႈ ပီ 2025 ၼႆၶႃႈၼေႃႈ။ တပ်ႉသိုၵ်းၶွင်ႇသီႇသိုၵ်းမၢၼ်ႈလႄႈ ၸုမ်းပျီႇတူႉၸိတ်ႉပဢူဝ်း PNO ၶဝ်ၵမ်ၵိၼ်းတႃႇ တေႃႇၵူၼ်းမိူင်း ၸိူဝ်းဢၼ်ပၢႆႈၽေးၵႂႃႇတၢင်ႇဢိူင်ႇ ၵုင်းသုတ်း ၸႄႈဝဵင်းသီႇသႅင်ႇ ၸိုင်ႈတႆးပွတ်းၸၢၼ်း လႆႈႁူႉၼင်ႇၼႆ။ ၵူၼ်းမိူင်းပၢႆႈၽေးသိုၵ်း ဢၼ်လုၵ်ႉတီႈၸႄႈဝဵင်းယွင်ႁူၺ်ႈလႄႈ ၽၢႆၶုၼ် ပၢႆႈၽေးသိုၵ်းသေ ႁွတ်ႈၵႂႃႇတီႈဝၢၼ်ႈၼွင်ပႃယဵၼ်ႇလႄႈ ဝၢၼ်ႈလွႆၸေႊ ဢိူင်ႇၵုင်းသုတ်း ၸႄႈဝဵင်းသီႇသႅင်ႇၼၼ်ႉ လႆႈထုၵ်ႇၺႃးသိုၵ်းမၢၼ်ႈၶဝ် ႁႄႉႁၢမ်ႈ ဢမ်ႇပၼ်ဢွၵ်ႇၵႂႃႇတၢင်ႇတီႈ ဢမ်ႇပၼ်သိုပ်ႇပၢႆႈၽေးၵႂႃႇလႂ်သေ ၵမ်ၵိၼ်းႁႅင်း တေႃႇထိုင်မိူဝ်ႈၼႆႉ ဝၼ်းထီႉ 17 ဝၼ်း လိူၼ်ထူၼ်ႈ 6 ပီ 2025 မီးမႃးၶၢဝ်းတၢင်း 6 ဝၼ်းယဝ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ လွင်ႈမိူၵ်ႈမႂ်ႈၶွင်သိုၵ်းမၢၼ်ႈလႄႈ သိုၵ်းပဢူဝ်း PNO ၼႆၶႃႈၼေႃႈ။ ပေႃးလိူဝ်ပိူၼ်ႈပၢႆႈၽေးပၢင်တိုၵ်းယဝ်ႉ သမ်ႉပၼ်ပိူၼ်ႈပၢႆႈၵႂႃႇတၢင်းလႂ်ထႅင်ႈၼႆ မီးတႃႇ 6 ဝၼ်းယဝ်ႉၶႃႈ ပီႈၼွင်ႉႁဝ်းၶဝ် ၼႂ်းတၢင်းမိူၵ်ႈမႂ်ႈၶွင်သိုၵ်းမၢၼ်ႈလႄႈ သိုၵ်း PNO ၶႃႈၼေႃႈ။ ယွၼ်ႉၼႆ ႁဵတ်းႁႂ်ႈၵူၼ်းမိူင်းပၢႆႈၽေးသိုၵ်း ထူပ်းတၢင်းယၢပ်ႇၽိုတ်ႇႁၢဝ်ႈႁႅင်း ယွၼ်ႉလွင်ႈၵိၼ်ယႅမ်ႉလႄႈ ၼမ်ႉၸႂ်ႉတိုဝ်းဢမ်ႇၵုမ်ႇထူၼ်ႈသေ သင်ၶႂ်ႈၶၢႆႉၵႂႃႇတၢင်ႇတီႈၸိုင် တေလႆႈပႅတ်ႈလူတ်ႉၵႃးဝႆႉတီႈၼၼ်ႈသေ ယိမ်လူတ်ႉၵူၼ်းထုင်ႉၼၼ်ႉၵႂႃႇ။ ၵႃးၶၢတ်ႈယိမ်သမ်ႉ ၵႃးၶၢတ်ႈယိမ်ၵႃးၵေႃႈ သမ်ႉသုင်ႁႅင်းဝႆႉလႄႈ ၵူၼ်းပၢႆႈၽေး ဢမ်ႇၸၢင်ႈႁဵတ်းႁိုဝ်။ လိူဝ်ၼၼ်ႉ ၶဝ်ယင်းပၢႆၸီႉသင်ႇၵူၼ်းမိူင်းပိုၼ်ႉတီႈဝႆႉဝႃႈ ႁၢမ်ႈၸွႆႈထႅမ်ၵူၼ်းပၢႆႈၽေးၸိူဝ်းၼႆႉ ဝႃႈၼႆသေတႃႉ ၵူၺ်းၵႃႈ ၸွမ်းလူၺ်ႈၼမ်ႉၸႂ် ၵူၼ်းပဵၼ်ၵူၼ်းၼင်ႇၵၼ်ၼၼ်ႉႁေ ၵူၼ်းပိုၼ်ႉတီႈၶဝ်တႄႉ လႆႈၶတ်းၸႂ်ၸွႆႈထႅမ် ၸွမ်းၼင်ႇပွင်ပဵၼ်လႆႈယူႇ ဝႃႈၼႆယဝ်ႉၼႆၶႃႈၼေႃႈ။ ဢၼ်ၼႆႉ ၵူၼ်းပိူၼ်ႈတႄႉၵေႃႈ ပိူၼ်ႈမီးၼမ်ႉၸႂ်ႁေ ၸွႆႈထႅမ်ၵၼ်ၶႃႈၼေႃႈ ၵူၼ်းဝၢၼ်ႈၵူၼ်းသူၼ်တႄႉၶႃႈၼႃႇ။ မိူဝ်ႈၼႂ်းဝၼ်းထီႉ 7 လိူၼ်ၸုၼ်ႇၼၼ်ႉၵေႃႈ ပျီႇတူႉၸိတ်ႉပဢူဝ်း PNO ၶႃႈၼေႃႈ သိုၵ်းမၢၼ်ႈဢွၵ်ႇလိၵ်ႈၸီႉသင်ႇႁႂ်ႈၵူၼ်းဝၢၼ်ႈၼႂ်းဝၢၼ်ႈ တႃႇသွင်ဢိူင်ႇ ၼႂ်းၸႄႈဝဵင်းသီႇသႅင်ႇ ဢိူင်ႇၼွင်ၵျေႃး လႄႈ ဢိူင်ႇၼွင်ထဝ် ႁူဝ်ၼပ်ႉဢမ်ႇယွမ်းမွၵ်ႈ 6000 ပၢႆ ၶၢႆႉဢွၵ်ႇဝၢၼ်ႈတင်းမူတ်း ၼႂ်းဝၼ်းထီႉ 15 လိူၼ်ၸုၼ်ႇ တီႈပူၼ်ႉမႃးၶႃႈၼေႃႈ။ မိူဝ်ႈပူၼ်ႉမႃး 2 ဝၼ်း မိူဝ်ႈသိုၼ်းၶႃႈၼေႃႈ ပဵၼ်ဝၼ်းလိုၼ်းသုတ်း သင်ဢမ်ႇၶၢႆႉဢမ်ႇဢွၵ်ႇသေ တိုၵ်ႉယူႇၼႂ်းဝၢၼ်ႈ ပေႃးၼႆ တေဢမ်ႇလႆႈဢဝ်ပုၼ်ႈၽွၼ်း ၶဝ်တေဢမ်ႇဢဝ်ပုၼ်ႈၽွၼ်းသင် ဝႃႈၼႆ။ ၵူၼ်းၸိူဝ်းဢၼ်ၶၢႆႉဢွၵ်ႇဝၢၼ်ႈၵႂႃႇၼၼ်ႉ တေဢမ်ႇလႆႈၵႂႃႇယူႇၸွမ်းသူၼ်လႄႈ တီႈပၢင်သဝ်းၵူၼ်းပၢႆႈၽေးသိုၵ်း တေလႆႈၵႂႃႇယူႇသဝ်းတီႈၵျွင်းမူၺ်ႇတေႃႇ ဝၢၼ်ႈၽြႃးၽိဝ်ႇ ၸႄႈဝဵင်းသီႇသႅင်ႇ ဢၼ်လႆႈၸတ်းဝႆႉပၼ်ၼၼ်ႉ တီႈလဵဝ်ၵူၺ်း ဝႃႈၼႆ။ ဝၢႆးသေသူင်ႇလိၵ်ႈသင်ႇႁႂ်ႈၵူၼ်းမိူင်းၶၢႆႉပၢႆႈဢွၵ်ႇဝၢၼ်ႈၵႂႃႇယဝ်ႉၼၼ်ႉ လႆႈႁူႉဝႃႈ ၶွင်ႇသီႇသိုၵ်းမၢၼ်ႈလႄႈ သိုၵ်းပျီႇတူႉၸိတ်ႉပဢူဝ်း PNO မႃးပၵ်းတပ်ႉဢဝ်တီႈယူႇဝႆႉၸွမ်း ၸိူဝ်းၼႂ်းဝၢၼ်ႈၸိူဝ်းၼၼ်ႉသေယဝ်ႉ။ ၼွၵ်ႈလိူဝ်ၼၼ်ႉ သၢႆသိုၵ်းၶွင်ႇသီႇသိုၵ်းမၢၼ်ႈလႄႈ ပဢူဝ်းပျီႇတူႉၸိတ်ႉ PNO ၶဝ်ၵေႃႈ ၶဝ်ႈမႃးၼႂ်းဝၢၼ်ႈဢၼ်မီးၽင်ႇၽၢႆႇဢွၵ်ႇၼွင်ၽၢႆၶုၼ် တင်းၼမ်တင်းလၢႆႁေ တင်းလၢႆလႄႈ ႁဵတ်းၵူၼ်းဝၢၼ်ႈၼႂ်းထုင်ႉၸၢမ်ၵႃး ဢမ်ႇယွမ်းႁႃႈဝၢၼ်ႈ လႆႈဢွၼ်ၵၼ်ၶၢႆႉပၢႆႈဢွၵ်ႇတင်းမူတ်း ဝႃႈၼႆ ၼႆၶႃႈၼေႃႈ။ ၼႆႉၵေႃႈ တၢင်းမိူၵ်ႈမႂ်ႈၶွင်သိုၵ်းမၢၼ်ႈလႄႈ တင်းသိုၵ်းပဢူဝ်းပျီႇတူႉၸိတ်ႉ PNO ၶႃႈၼေႃႈ လိုပ်ႈၵူၼ်းဝၢၼ်ႈပၢႆႈတင်းၼမ်တင်းလၢႆ ၵူၼ်းဝၢၼ်ႈပၢႆႈၵႂႃႇယဝ်ႉၼႆ ၶဝ်သမ်ႉမႃးပၵ်းယူႇဝႆႉၼႂ်းဝၢၼ်ႈပိူၼ်ႈၶႃႈၼေႃႈ။ ဢၼ်တီႈၼႆႉတႄႉၵေႃႈ ဢမ်ႇလၢတ်ႈပၢင်းၵဝ်ၶႃႈၼႃႇ၊ ၶဝ်မႃးယူႇလၢႆလၢႆၵူၺ်းၵဝ်ႇ။ ပေႃးတၢင်းဝူၼ်ႉၶႃႈတႄႉၼႃႇ တၢင်းဝူၼ်ႉၶႃႈတႄႉ ပေႃးဝႃႈသိုၵ်းမၢၼ်ႈၼႆတႄႉ မၼ်းတေမႃးလၵ်ႉၵိၼ်ၵႆႇၵိၼ်မူၶႃႈၼေႃႈ၊ ၵူၼ်းဝၢၼ်ႈၶဝ် ၸဝ်ႈမၼ်းယူႇၶႃႈၼႃႇ၊ လၵ်ႉဢဝ်ၶဝ်ႈပိူၵ်ႇၶဝ်ႈသၢၼ် ၵူႈၸိူဝ်ႉၵူႈမဵဝ်း ၶူဝ်းႁိူၼ်းၽိူၼ်ဝၢၼ်ႈပိူၼ်ႈ ဢၼ်မီးဝႆႉတင်းမူတ်းတင်းသဵင်ႈၼၼ်ႉ မၼ်းၵိုတ်းလိူဝ်သင်ဢဝ်ၼႃႇ။ မိူၼ်ၸိူင်ႉၼင်ႇ ပီႈၼွင်ႉတၢင်းဝၢၼ်ႈႁူးၵွတ်ႇ ႁူးသူၼ် ႁူးၼၢင်း ပီၵၢႆပီဢွၼ်ၶႃႈၼႃႇ မိူဝ်ႈသိုၵ်းပလွင် TNLA လႄႈ ၶူဝ်းလၢႆးၶဝ်ယိုဝ်းၵၼ်ၼႆၼၼ်ႉ ၵူၼ်းဝၢၼ်ႈၶဝ်တႄႉ ပၢႆႈၵႂႃႇ သိုၵ်းပလွင် TNLA ၶဝ်ၼႆႉ မႃးလၵ်ႉၵႂႃႇ လၵ်ႉၵႂႃႇၼႆ ၸဝ်ႈၽြႃးပေႃးဢမ်ႇၵိုတ်းၼႆၶႃႈၼႃႇ မၼ်းၵေႃႈၵႂႃႇလၢႆးၼၼ်ႉၶႃႈၼႃႇ။ မၼ်းၵေႃႈၵႂႃႇလၢႆးၼၼ်ႉယဝ်ႉ။ ၼႆႉ ဢၵျၢင်ႉတၢင်းယၢမ်းမၢၼ်ႈၼႆႉ သိုၵ်းပဢူဝ်း ဢေႃႈ သိုၵ်းဢီႈသင်ၶဝ်ၵေႃႈ သိုၵ်းပလွင်ၶဝ်ၵေႃႈ ယိူင်ႈဢဝ်တီႈမၢၼ်ႈၶႃႈၼေႃႈ၊ ပဢူဝ်း PNO ၵေႃႈ ယိူင်ႈဢဝ်တီႈမၢၼ်ႈၵေႃႈၶႃႈ။ ပေႃးပဵၼ်ၸိူင်ႉၼႆၶႃႈၼႃႇ ၵူၼ်းႁဝ်းၵေႃႈ ပၢႆႈၵႂႃႇၼႆၵေႃႈ မၼ်းဢဝ်ယၢင်ႈၵႂႃႇလႆႈၼမ်တႄႉတႄႉၶႃႈလူးၼႃႇ။ ႁဝ်းၶႃႈၵေႃႈ ယၢမ်ႈၺႃးဝႃႈ မၢၼ်ႈလိုပ်ႈဝၢၼ်ႈႁဝ်းပၢႆႈၼႆၶႃႈၼႃႇ။ 8 မူင်းၵၢင်ၼႂ် တေႃႇထိုင် 3 မူင်းဝၢႆးဝၼ်းၼႆႉ ပၢႆႈႁိုဝ်ယဝ်ႉ ပေႃးဢမ်ႇယဝ်ႉၼႆ တေၾႆးၽဝ်ဝၢၼ်ႈၼႃႇ။ ႁဝ်းၶႃႈယၢမ်ႈၺႃးမႃး မၼ်းပဵၼ်ၸိူင်ႉၼႆၶႃႈၼေႃႈ။ ၼႂ်းၶၼႃႇ ၵူၼ်းမိူင်းၶဝ် ပိူၼ်ႈပၢႆႈၶႃႈၼႃႇ ၸဵမ်ထူဝ်ႇ ၸဵမ်ၵႃး မၼ်းမီးယူႇၵႃႈၼႆႉၶႃႈၼေႃႈ ၼႆႉၶႃႈၼႃႇ။ ဢေႃႈ ၼႆႉၶႃႈ ဝႃႈၼႆ တုၵ်ႉၶတႄႉၶႃႈ ၵူၼ်းမိူင်းပၢႆႈၽေးၶႃႈၼေႃႈ ၼႃႇ။ ၵမ်ႈၽွင်ႈၵေႃႈ မီးမုင်းႁေၶႃႈၼေႃႈ ၶႂ်ႈဝိူၼ်လေႃႉဝႆႉၶႃႈၼေႃႈ တႄႇဝႃႈမၼ်းပဵၼ်ထူဝ်ႇၶႃႈၼႃႇ။ ၼႆႉ ႁဝ်းၶႃႈယၢမ်ႈပၢႆႈမၢၼ်ႈမႃးၸိူင်ႉၼႆႁဝ်းၶႃႈ မၢၼ်ႈတိုၵ်ႉဝၢၼ်ႈပၼ်ႁဝ်းႁၢမ်းၼႆၶႃႈၼႃႇ။ ဢေႃႈ ၼႆႉ ဝၼ်းၼႆႉလီလီဢႃႉ မိူဝ်ႈၵူႈပွၵ်ႈၶႃႈၼႃႇ မိူဝ်ႈ 1999 ၼႃႇ။ ဢေႃႈ ၼႆႉ ၵျွင်းဝတ်ႉသႃႇသၼႃႇ ယၢင်ႇသုၶိတႃႇ ၼွင်ပႃယဵၼ်ၶႃႈၼေႃႈ။ ၼႆႉ ၵျွင်းၼွင်ပႃယဵၼ် ၼွင်ဝွၼ်ၶႃႈၼႃႇ။ ၼႆႉၶႃႈၼႃႇ ၼႆႉ တုၵ်ႉၶၼႃႇ ပၢႆႈၽေး ပၢႆႈၽေး မၼ်းဢမ်ႇၸႂ်ႈငၢႆႈငၢႆႈ ပီႈၼွင်ႉၶဝ်။ ဢေႃႈၶႃႈ ပဵၼ်ၸိူင်ႉၼႆၶႃႈၼေႃႈ။ ၼႆႉၵေႃႈ ၶၢဝ်ႇငၢဝ်းသိုၵ်းမၢၼ်ႈ လႄႈ သိုၵ်းပဢူဝ်း PNO ၶဝ် ၸႂ်ႉလိုပ်ႈၵူၼ်းဝၢၼ်ႈပၢႆႈၶႃႈၼေႃႈ။ ႁဝ်းၶႃႈတေမႃးတူၺ်းထႅင်ႈၶၢဝ်ႇဢၼ်ၼိုင်ႈၶႃႈၼေႃႈ။ မႃးတူၺ်းထႅင်ႈၶၢဝ်ႇဢၼ်ၼိုင်ႈ။ ႁဝ်းတေမႃးတူၺ်းထႅင်ႈၶၢဝ်ႇဢၼ်လႂ်ၼႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈတေမႃးတူၺ်းၶၢဝ်ႇ ဢၼ်ၼႆႉၵေႃႈ ငဝ်းလႅင်းႁုၼ်ႈမႂ်ႇ တႅမ်ႈလူင်းမႃးၼႆၵေႃႈၼေႃႈ ၶၢဝ်ႇဢၼ်ၼႆႉၶႃႈၼႃႇ သိုၵ်းပဢူဝ်း မၢၼ်ႈလႄႈ သိုၵ်းပဢူဝ်း PNO ၶဝ်ၸႂ်ႉၵူၼ်းမိူင်းပၢႆႈၼႆၶႃႈၼႃႇ။ ၼႆႉၵေႃႈပဵၼ်ၶၢဝ်ႇငဝ်းလႅင်းႁုၼ်ႈမႂ်ႇမိူၼ်ၵၼ်ၶႃႈ။ ဢၼ်ၼႆႉသမ်ႉ ၶၢဝ်ႇပၢင်တိုၵ်း SSPP လႄႈတင်း သိုၵ်းတဢၢင်း TNLA ယိုဝ်းၵၼ်ၼႆၶႃႈၼေႃႈ။ ဢၼ်ၼႆႉ မိူဝ်ႈဝႃး ၽၢႆႇမၢၼ်ႈမၼ်းၼႆႉ တင်းသူၺ်ႇၽီႇမေႇၶဝ် တႅမ်ႈလူင်းမႃးၶႃႈၼေႃႈ။ မိူဝ်ႈၼႆႉသမ်ႉ မီးငဝ်းလႅင်းႁုၼ်ႈမႂ်ႇ တႅမ်ႈလူင်းမႃးၼႆၶႃႈၼေႃႈ။ ၸွင်ႇမၼ်းတေမိူၼ်ၵၼ်တင်း သိုဝ်ႇၶၢဝ်ႇတဢၢင်း သူၺ်ႇၽီႇမေႇၶဝ် တႅမ်ႈမႃးၼၼ်ႉၶႃႈၼႃႇ။ ႁဝ်းၶႃႈမႃးဢၢၼ်ႇတူၺ်း မိူဝ်ႈဝႃးၶႃႈဢၢၼ်ႇၵႂႃႇယဝ်ႉ ၽၢႆႇမၢၼ်ႈမၼ်းၶႃႈၼေႃႈ။ မၼ်းပဵၼ်ၶၢဝ်ႇႁူဝ်လဵဝ်ၵၼ်ၵူၺ်းၵေႃႈ ၸွင်ႇမၼ်းတေမိူၼ်ၵၼ်။ သိုၵ်းတႆး SSPP လႄႈ သိုၵ်းပလွင် TNLA တိုၵ်းၵၼ်ၼႆၶႃႈၼေႃႈ။ တိုၵ်ႉသိုပ်ႇၶဵင်ႈၶႅင်ၵၢၼ်သိုၵ်းၵၼ်ဝႆႉ တီႈဢိူင်ႇႁူးသူၼ်ၼႆၶႃႈၼေႃႈ။ မိူဝ်ႈဝၼ်းထီႉ 17 ဝၼ်း လိူၼ်ၸုၼ်ႇ ပီ 2025 ၼႆၶႃႈၼေႃႈ။ ၵေႃႉတႅမ်ႈၵေႃႈ ၼေႃႇႁၢၼ်ၼႆၶႃႈၼေႃႈ။ ၶၢဝ်ႇဢၼ်ၼႆႉၶႃႈၼေႃႈ တီႈၼႂ်းဢိူင်ႇႁူးသူၼ် ၵိင်ႇၽေ ၸႄႈဝဵင်းမိူင်းငေႃႉ ၸႄႈတွၼ်ႈၵျွၵ်ႉမႄးၼၼ်ႉ ဝၢႆးသေသိုၵ်းတဢၢင်း TNLA ၸတ်းသိုၵ်းၶိုၼ်ႈယိုဝ်းသိုၵ်းတႆးဢွၼ်တၢင်းယဝ်ႉ ထိုင်ယၢမ်းလဵဝ်ၵေႃႈ သိုၵ်းသွင်ၽၢႆႇ မီးလွင်ႈၶဵင်ႈၶႅင်ၵၢၼ်သိုၵ်းၵၼ်ဝႆႉယူႇ ဝႃႈၼႆၼႆႉ။ ၼႂ်းငဝ်းလႅင်းႁုၼ်ႈမႂ်ႇၼႆႉ သမ်ႉဝႃႈ သိုၵ်းတဢၢင်း TNLA ၼႆႉ ၶိုၼ်ႈယိုဝ်းသိုၵ်း SSPP ၼႆၶႃႈၼေႃႈ။ ၵူၺ်းၵႃႈ ၼႂ်းသူၺ်ႇၽီႇမေႇဝႃႈ SSPP မႃးယိုဝ်းသိုၵ်းတဢၢင်း ႁဵတ်းၼႆၶႃႈဝႃႈၼႃႇ။ မၼ်းပျွင်းပျၢၼ်ႇၵၼ်ဝႆႉၶႃႈၼႃႇ၊ မၼ်းပျွင်းပျၢၼ်ႇၵၼ်ဝႆႉ။ ၵမ်းၼႆႉ ႁဝ်းမႃးတူၺ်းထႅင်ႈၶႃႈၼေႃႈ။ ဝၼ်းထီႉ 15 လိူၼ်ၸုၼ်ႇ ပီ 2025 တႄႇၶၢဝ်းယၢမ်း 5 မူင်း တေႃႇထိုင် ၶၢဝ်းယၢမ်း 7 မူင်းၼၼ်ႉ သိုၵ်းတဢၢင်း TNLA ဢဝ်ဢဵၼ်ႁႅင်း ဢမ်ႇယွမ်းမွၵ်ႈ 80 ပၢႆၼႆႉသေ တင်ႈၸႂ်ၶိုၼ်ႈလေႃႇတိုၵ်း တပ်ႉသိုၵ်းပၢင်သဝ်း SSPP/SSA တီႈတပ်ႉပၢင်သဝ်း ပၢင်ၶိူဝ်းၸိူၵ်ႈ ဢိူင်ႇႁူးသူၼ် ၵိင်ႇၽေ ၸႄႈဝဵင်းမိူင်းငေႃႉ ၸႄႈတွၼ်ႈၵျွၵ်ႉမႄးၼၼ်ႉသေ ႁဵတ်းႁႂ်ႈ သွင်ၽၢႆႇပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း။ ၼႂ်းပၢင်တိုၵ်းၼၼ်ႉ ၽၢႆႇသိုၵ်း TNLA ၶဝ်တၢႆသၢမ်ၵေႃႉ မၢတ်ႇၸဵပ်းထႅင်ႈလၢႆလၢႆၵေႃႉ ဝႃႈၼႆၼႆၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉၵေႃႈ ဢမ်ႇပေႃးၶႂ်ႈတူင်ႇၵၼ်လီ ဢမ်ႇပေႃးၶႂ်ႈမိူၼ်ၵၼ်လီၶႃႈ ႁိုဝ်ဢႃႈၼႆ။ ဢၼ်ၼႆႉ ၶၢဝ်ႇသူၺ်ႇၽီႇမေႇ တႅမ်ႈဝႆႉဝႃႈ ၶဝ်ယိုဝ်းၵၼ်ၼႆႉ တင်ႈတႄႇ 5 မူင်းၵၢင်ၶမ်ႈၶႃႈၼေႃႈ တေႃႇထိုင် 9 မူင်းၵၢင်ၶမ်ႈဢႃႈ။ 5 မူင်း 6 7 8 9 ပဵၼ် 4 ၸူဝ်ႈမူင်းၵမ်းလဵဝ်ၶႃႈ။ ဢၼ်ၼႆႉသမ်ႉဝႃႈ 5 မူင်းၵၢင်ၶမ်ႈ တေႃႇထိုင် 7 မူင်းၼႆ 2 ၸူဝ်ႈမူင်းၵူၺ်းၶႃႈၼေႃႈ။ ဢၼ်ၼႆႉ ၶၢဝ်ႇမၼ်း မၼ်းမႃးမႅၼ်ႈၵၼ်ၶႃႈ၊ မၼ်းမႃးမႅၼ်ႈၵၼ်။ ၵမ်းၼႆႉ ၽၢႆႇ TNLA ဝႃႈ ၵူၼ်းမၢတ်ႇၸဵပ်းၶဝ် မီးသီႇၵေႃႉၼႆၶႃႈဝႃႈၼႃႇ၊ မီးသီႇၵေႃႉ။ ဢၼ်တၢႆတႄႉ ဢမ်ႇမီးၼႆဝႃႇ။ ဢၼ်ၼႆႉမႃး မီးၵူၼ်းတၢႆသၢမ်ၵေႃႉ၊ TNLA ၶဝ်တၢႆသၢမ်ၵေႃႉလႄႈ မၢတ်ႇၸဵပ်းဝႆႉထႅင်ႈလၢႆလၢႆၵေႃႉ ဢဝ်မႃးၼႆ။ ဢၼ်ၼႆႉၵေႃႈ ၶၢဝ်ႇမၼ်းမႃးငၢမ်ႇၵၼ်ၶႃႈၼေႃႈ။ ၵွၼ်ႇၼႃႈၼၼ်ႉ 3 ဝၼ်း TNLA လႆႈပႆၶိုၼ်ႈလေႃႇသိုၵ်းတႆး တီႈတပ်ႉပၢင်သဝ်း ပၢင်ၶိူဝ်းၸိူၵ်ႈၼၼ်ႉ သိုၵ်းပလွင် TNLA ႁႂ်ႈတပ်ႉသိုၵ်းတႆးထွႆ ထွၼ်ဢွၵ်ႇတီႈတပ်ႉပၢင်ၶိူဝ်းၸိူၵ်ႈၼႆလႄႈ ၽၢႆႇသိုၵ်းတီႈတႆး ဢမ်ႇယွမ်းထွႆၶၢႆႉပၼ်သေ ၽၢႆႇသိုၵ်း TNLA ၸင်ႇဢဝ်ဢဵၼ်ႁႅင်းသိုၵ်းၶဝ်ႈမိပ်ႇဢီးလေႃႇတိုၵ်း ဢီးလေႃႇတိုၵ်းၼႃႇၼေႃႈ။ ဢမ်ႇယွမ်းထွႆလူင်းၵႂႃႇ ဢမ်ႇယွမ်းထွႆလူင်းၵႂႃႇလႄႈ တပ်ႉသိုၵ်းတႆးထွႆဢွၵ်ႇတီႈပၢင်ၶိူဝ်းၸိူၵ်ႈၼႆလႄႈ ၽၢႆႇသိုၵ်းတႆး ဢမ်ႇယွမ်းထွႆၶၢႆႉပၼ်သေ ၽၢႆႇသိုၵ်း TNLA ၸင်ႇဢဝ်ဢဵၼ်ႁႅင်းသိုၵ်းၶဝ်ႈမိပ်ႇဢီးလေႃႇတိုၵ်း သိုၵ်းတႆးသေ ယွၼ်ႉ ၽၢႆႇသိုၵ်း TNLA မီးလွင်ႈတူၵ်းသုမ်းလႄႈ ၶိုၼ်းထွႆလူင်းၵႂႃႇ ပၵ်းသဝ်းဝႆႉယူႇတီႈ ႁူင်းႁဵၼ်းဝၢၼ်ႈႁူးသူၼ်ၼႆယဝ်ႉၼႆ။ ဢၼ်ၼႆႉၼႆႉ ၽၢႆႇတၢင်းသိုၵ်းပလွင် TNLA ၶဝ်ဢမ်ႇဢွၵ်ႇလၢတ်ႈၶႃႈၼေႃႈ။ ဢၼ်ၼႆႉ ဢၼ်တီႈဝႃႈၶဝ်ၸႂ်ႉ SSPP ထွႆၼၼ်ႉၶႃႈၼေႃႈ၊ SSPP ၶဝ်ဢမ်ႇထွႆလႄႈ ၶဝ်ၶိုၼ်ႈယိုဝ်း SSPP ၼၼ်ႉ ဢၼ်ၼႆႉၶဝ်ဢမ်ႇလၢတ်ႈၶႃႈ။ ၽၢႆႇသိုၵ်းပလွင်ၶဝ် ဢွၵ်ႇၶၢဝ်ႇၼၼ်ႉၶႃႈၼႃႇ။ ၼွၵ်ႈသေၼႆႉ ထိုင်မႃးၼႂ်းဝၼ်းထီႉ 16 17 ၼႆႉၵေႃႈ လႆႈႁူႉဝႃႈ ယွၼ်ႉသိုၵ်းတႆးဢမ်ႇယွမ်းထွႆလႄႈ ႁဵတ်းႁႂ်ႈၵူၼ်းသိုၵ်းပလွင် TNLA တူၵ်းသုမ်းမၢတ်ႇၸဵပ်းလႄႈ TNLA ဢမ်ႇပႆႇၶႂ်ႈပေႃးၸႂ်သေ ထႅမ်ႁႅင်းသိုၵ်းၶဝ်ႈငႃႈသိုၵ်းတႆးဝႆႉလႄႈ သွင်ၽၢႆႇတိုၵ်ႉမီးလွင်ႈၶဵင်ႈၶႅင်ၵၢၼ်သိုၵ်းတေႃႇၵၼ်ဝႆႉယူႇ သင်ပႃႈၼိူဝ်ၶဝ်ဢမ်ႇဢုပ်ႇၵၼ်လႆႈၼႆ ငဝ်းလၢႆးၼႂ်းၵႄႈသွင်ၽၢႆႇ ၸၢင်ႈတေႁၢဝ်ႈႁႅင်းမႃးလႆႈၼႆ လႆႈႁူႉၸွမ်းလႅင်ႇၶၢဝ်ႇမီးဝႆႉၼင်ႇၼႆ ၼႆၶႃႈၼေႃႈ။ ၼႆၵေႃႈ ငႃႈၵၼ်ဝႆႉယဝ်ႉၶႃႈၼႃႇ၊ တေႁၢမ်းၵၼ်ၼႃႇ၊ ႁၢမ်းၶႃႈၼႃႇ၊ ၽႂ်ပေႉၵေႃႈမၼ်းယူႇၼႃႇ။ သွင်ၸုမ်းၼႆႉ သွင်ၸုမ်းပီႈၼွင်ႉၼႆႉ ၶဝ်ႁၵ်ႉၵၼ်ၼႃႇ မၢင်ၵၼ်ၼႃႇ။ ႁဝ်းၵူၼ်းမိူင်းတႆး တေပၼ်ႁႅင်းၼႃႇ။ တပ်ႉပၢင်သဝ်း ပၢင်ၶိူဝ်းၸိူၵ်ႈၼႆႉ ပဵၼ်တပ်ႉၵဝ်ႇၶွင် တပ်ႉသိုၵ်းၸိုင်ႈတႆး ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS/SSA ဢိူင်ႇႁူးသူၼ်လႄႈ ၼႂ်းၸႄႈဝဵင်းၵျွၵ်ႉမႄးၼႆႉၵေႃႈ ယၢမ်ႈပဵၼ်ဢွင်ႈတီႈတင်ႈတပ်ႉငဝ်ႈငုၼ်း တပ်ႉသိုၵ်းၸိုင်ႈတႆး RCSS/SSA ၼႂ်းမိူင်းတႆးပွတ်းႁွင်ႇသေ ၼႂ်းပီ 2021 ၼၼ်ႉ သိုၵ်းတႆး SSPP/SSA လႄႈ သိုၵ်းတဢၢင်း TNLA ႁူမ်ႈၵၼ်သေ လေႃႇတိုၵ်းပဵၼ်ပၢင်တိုၵ်းၵၼ် ႁၢဝ်ႈႁႅင်းလႄႈ ၽၢႆႇသိုၵ်းတႆး RCSS/SSA လႆႈထွႆထွၼ်ဢွၵ်ႇပၼ်တင်းမူတ်းသေ ၽွင်းဢၼ်တပ်ႉသိုၵ်းတႆးသွင်ၸုမ်း မီးပၼ်ႁႃၽိတ်းမေႃးၵၼ်ယူႇၼၼ်ႉ သိုၵ်းတဢၢင်း TNLA ၸင်ႇဢဝ်တိုဝ်ႉတၢင်း မိူဝ်ႈၼႂ်းတူၼ်ႈလိူၼ်ၸုၼ်ႇ ပီ 2020 ၸူႇလၢႆႇ ပီ 2024 ပူၼ်ႉမႃးၼၼ်ႉသေ တပ်ႉသိုၵ်းၸိုင်ႈတႆး SSPP/SSA တင်းတပ်ႉသိုၵ်းတဢၢင်း TNLA ပဵၼ်ပၢင်တိုၵ်းၵၼ် ၼႂ်းဢိူင်ႇၼွင်ပိင် ၸႄႈဝဵင်းၵျွၵ်ႉမႄး ၼမ်ႉဢုၼ်ႇ ဝၢၼ်ႈသူၼ်ဢွႆႈ ၸႄႈဝဵင်းသီႇပေႃႉ ၸိူဝ်းၼႆႉသေ တင်းသွင်ၽၢႆႇ ဢွၵ်ႇလိၵ်ႈတုၵ်းယွၼ်းႁႂ်ႈ ၶွမ်ႇမတီႇ FPNCC ဢၼ်ၸုမ်းသိုၵ်းဝႃႉ UWSA ဢွၼ်ႁူဝ်ဝႆႉ ၶဝ်ႈၸွႆႈငူပ်ႉငီႉ ၵႄႈလိတ်ႈပၼ်ႁႃပၼ်သေ ယဵၼ်မႃးၵမ်းၼိုင်ႈ။ ၵူၺ်းၵႃႈ ပၼ်ႁႃၼႃႈတီႈသွၼ်ႉ သိုၵ်းသွင်ၽၢႆႇပႆႇယဝ်ႉလႄႈ ၶႂ်ႈၸွမ်းမိပ်ႇႁႂ်ႈသိုၵ်းတႆးထွႆၶၢႆႉဢွၵ်ႇပၼ် ၼႂ်းၼႃႈတီႈၸႄႈဝဵင်းဢၼ်ၶဝ်သိမ်းဝႆႉ ၸိူဝ်းၼၼ်ႉၶိုၼ်းလႄႈ ၸင်ႇၶိုၼ်းမီးပၼ်ႁႃၵၼ်ထႅင်ႈၼႆယဝ်ႉ ၼႆၶႃႈၼေႃႈ။ ၼႆႉမီးပၼ်ႁႃၵၼ်ထႅင်ႈယဝ်ႉၶႃႈၼႃႇ SSPP လႄႈ တင်းတပ်ႉသိုၵ်းပလွင် TNLA ၶႃႈၼေႃႈ။ ၼႆႉၵေႃႈ ၼႂ်းၶၢဝ်ႇတဢၢင်း သူၺ်ႇၽီႇမေႇ ၶဝ်ၵေႃႈလၢတ်ႈဝႆႉယူႇတႅၵ်ႇလႅင်းၶႃႈၼႃႇဝႃႈ တပ်ႉဢၼ်ၼႆႉ တပ်ႉႁူးသူၼ်ၼႆႉၶႃႈၼေႃႈ ပၢင်ႇၶိူဝ်းၸိူၵ်ႈၼႆႉ မၼ်းပဵၼ်ၶွင် RCSS ၶႃႈၼႃႇ၊ မၼ်းဢမ်ႇၸႂ်ႈၶွင် SSPP ၶႃႈ၊ မၼ်းပဵၼ်ၶွင် RCSS ၵမ်းလဵဝ်။ ၼႂ်းသူၺ်ႇၽီႇမေႇၵေႃႈ ဝႃႈပဵၼ်တပ်ႉသိုၵ်း RCSS ၶႃႈၼေႃႈ၊ ပဵၼ်တပ်ႉ RCSS ၶႃႈ။ ၵူၺ်းၼႃႇ ၶဝ်သွင်ၸုမ်းၼႆႉ မႃးတိုၵ်းမိူဝ်ႈပီ 2021 ၼၼ်ႉၶႃႈၼေႃႈ၊ RCSS ၵေႃႈ လႆႈထွႆပၼ်ၶဝ်ၼၼ်ႉၶႃႈၼႃႇ။ ပေႃးယူႇၼႆ သူၸဝ်ႈလူဝ်ႇယူႇၸွမ်းၵၼ်ၵႃႈၼၼ်ႉၼေႃႈၼႃႇ၊ SSPP တင်း TNLA ၼႆႉ လူဝ်ႇယူႇၸွမ်းၵၼ်ၼိူဝ်တပ်ႉၼႆႉၶႃႈ၊ တပ်ႉလူဝ်ႇၶႅၼ်ႇၵၼ်၊ မိူဝ်ႈဢဝ်ၵေႃႈ သူႁူမ်ႈၵၼ်ႁႂ်ႈတိုၵ်းဢဝ်ၶႃႈလူး ၼႆၼႃႇ။ ၼႆႉၸုမ်းသိုၵ်းၶူဝ်းၶဵဝ် SSPP တၢပ်ႇပၼ်ပလွင် TNLA ၶႃႈၼႆၼႃႇ။ ၶူဝ်းၶွင်သိုၵ်း TNLA ဢၼ်သိုၵ်းတႆးသိမ်းလႆႈ မိူဝ်ႈဝၼ်းထီႉ 15 ဝၼ်း 6 လိူၼ်ၶႃႈၼေႃႈ ပီ 2025 ၼႆႉ ၼႆႉ မၢၵ်ႇႁူဝ်ၵွၵ်းတဝ် သီႇဢၼ်ၶႃႈၼႃႇ။ သလႅင်းဝႃႈ ၵွႆၵႂႃႇသီႇၵေႃႉၶႃႈၼႃႇ။ မၢၵ်ႇႁူဝ်ၵွၵ်းတဝ် မီးသီႇဢၼ် ၵွင်ႈၼႆႉ ႁၼ်ဢၼ်ၶႃႈၼေႃႈ။ ထူင်ပိူဝ်ႉၼႆႉ ပဵၼ်ႁူၵ်းၵႅၼ်ႇၶႃႈၼေႃႈ ႁူၵ်းၵႅၼ်ႇၶႃႈ။ ႁႆႈၵၼ်ၶႃႈ ႁႆႈၵၼ် ပၼ်ႁႅင်းယူႇ။ ၵူၺ်းၵႃႈ ၶူဝ်းလၢႆးႁဝ်းၸႂ်လီၶႃႈ၊ ၶူဝ်းလၢႆးႁဝ်းၸႂ်လီ။ ၶူဝ်းလၢႆးႁဝ်းဝႃႈႁိုဝ်ၼႆ ၶၢဝ်ႇဢၼ်ၼႆႉၵေႃႈ မႃးတီႈငဝ်းလႅင်းႁုင်ႈမႂ်ႇၶႃႈၼေႃႈ။ ၶူဝ်းလၢႆးႁဝ်းဝႃႈ ဢွၵ်ႇၶၢဝ်ႇၶႃႈၼေႃႈ၊ ၸုမ်းၶူဝ်းလၢႆးႁဝ်းဢွၵ်ႇၶၢဝ်ႇ ၶႃႈတေဢၢၼ်ႇၼႄပၼ်ပီႈၼွင်ႉၶႃႈ၊ ၶၢဝ်ႇၶူဝ်းလၢႆးထႅင်ႈဢိတ်းၶႃႈၼေႃႈ။ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ၽွမ်ႉတူဝ်ႈတၼ်းတႃႇၸွႆႈထႅမ်တပ်ႉသိုၵ်းၸိုင်ႈတႆး SSPP/SSA ၼႂ်းၼႃႈတီႈပွတ်းႁွင်ႇၼႆၶႃႈၼေႃႈ။ ၼႆႉ ႁဝ်းတႆးၼင်ႇၵၼ်ၼႆႉ ႁဝ်းႁၵ်ႉၵၼ် ႁဝ်းလူဝ်ႇလႆႈၸွႆႈထႅမ်ၵၼ်ၶႃႈၼေႃႈ။ မိူဝ်ႈဝၼ်းထီႉ 16 လိူၼ်ၸုၼ်ႇၶႃႈၼေႃႈ သႅဝ်းႁၢၼ်ၼႆၶႃႈၼေႃႈ၊ သႅဝ်းႁၢၼ် ၵေႃႉတႅမ်ႈၶၢဝ်ႇၼႆႉပဵၼ်သႅဝ်းႁၢၼ်။ ၵေႃႉသိုၵ်းၵေႃႉႁၢၼ် တပ်ႉသိုၵ်းၸိုင်ႈတႆး RCSS/SSA ႁွတ်ႈမီးဝႆႉ လွၵ်ႉၸွၵ်ႇလၢႆးၶႃႈလႄႈ မိူင်းၵိုင် ၼႂ်းပိုၼ်ႉတီႈ လႅၼ်လိၼ်မိူင်းတႆးပွတ်းႁွင်ႇ ပွတ်းၸၢၼ်း ၸၢပ်ႈၵၼ်ၼၼ်ႉ မိူၼ်ၼင်ႇ ၽွမ်ႉတူဝ်ႈတၼ်းတႃႇတေ ၶိုၼ်ႈမိူဝ်းၸွႆႈထႅမ် တပ်ႉသိုၵ်းၸိုင်ႈတႆး SSPP/SSA တီႈၼႂ်းပွတ်းႁွင်ႇ ဢၼ်ထုၵ်ႇသိုၵ်းတၢင်ႇၸိူဝ်ႉတၢင်ႇၶိူဝ်း မိပ်ႇဢီး ၽိုၼ်ႉႁိမ်ၼႃႈတီႈယူႇၼၼ်ႉ ဝႃႈၼႆၼႆႉၼႃႇ။ RCSS/SSA ႁဝ်းၶႃႈၼႆႉၵေႃႈ ၽွမ်ႉတူဝ်ႈတၼ်းတႃႇတေမိူဝ်းၸွႆႈထႅမ် SSPP ၶႃႈၼေႃႈ၊ ပွတ်းႁွင်ႇ သင်ၸိူဝ်ႉဝႃႈ SSPP ပိုတ်ႇၾႆးၶဵဝ်ပၼ်ၼေႃႈ ၽွမ်ႉတူဝ်ႈတၼ်းၼေႃႈၶႃႈ။ ၶဝ်ၸဝ်ႈမိူဝ်းမီးဝႆႉယူႇတၢင်းလွၵ်ႉၸွၵ်ႇ လၢႆးၶႃႈမိူင်းၵိုင် ၸိူဝ်းၼႆႉၶႃႈၼေႃႈ။ တေႃႇႁႂ်ႈ SSPP ၼႆႉ ပၼ်ဢၶႂၢင်ႉၾႆးၶဵဝ်ပၼ် RCSS ၵူၺ်းၶႃႈ မိူဝ်ႈလဵဝ်ၼႆႉ။ ၵဵဝ်ႇလူၺ်ႈလွင်ႈၼႆႉသေ ၵူၼ်းမိူင်းလွၵ်ႉၸွၵ်ႇၵေႃႉၼိုင်ႈ လၢတ်ႈၼႄဝႃႈ RCSS ပွၵ်ႈမႃးမီးဝႆႉ ၸဵမ်မိူဝ်ႈပီ 2023 သေတႃႉ တၢင်းၼႆႉ ၶဝ်ယူႇၼင်ႇၵၼ် မၢင်ပွၵ်ႈမၢင်လႂ်ၵေႃႈ SSPP ၵႂႃႇမႃးမႃး မီးဢေႃႈ ဝႃႈၼႆ။ ၵဵဝ်ႇၵပ်းလွင်ႈၼႆႉ ပီႈၼွင်ႉလၢႆးဝဵင်းလၢႆးၶႃႈ ပၢင်လူင်ၵေႃႈ လၢတ်ႈဝႃႈ တၢင်းၼႆႉတႄႉ မီးသိုၵ်းဝႃႉ UWSA ၼုင်ႈၶူဝ်းမိၵ်ႈမၢႆ သိုၵ်း SSPP ၼၼ်ႉသေ ယူႇဝႆႉဢေႃႈ။ ၶဝ်ဢမ်ႇမေႃလၢတ်ႈၵႂၢမ်းတႆးၵႂၢမ်းမၢၼ်ႈ၊ ၶဝ်မေႃလၢတ်ႈၵႂၢမ်းဝႃႉၵႂၢမ်းၶႄႇၵူၺ်းဢေႃႈ။ လႆႈႁူႉတႄႉ RCSS ၵေႃႈ မီးဝႆႉတီႈလႂ်ၼႆတႄႉၵေႃႈ ဢမ်ႇၸၢင်ႈလၢတ်ႈၼႄလႆႈ ဝႃႈၼႆ။ ဢေႃႈ ၼႂ်းတၢင်းလၢႆးၶႃႈၶႃႈၼေႃႈ RCSS ၵေႃႈမီးၶႃႈၼေႃႈ တၢင်းလၢႆးၶႃႈၼႆႉၶႃႈၼႃႇ။ ၵမ်းၼႆႉ ၼႂ်းတၢင်းလၢႆးၶႃႈၼႆႉ တေမီးပႃး SSPP ၵူၺ်းၵႃႈ မၼ်းပဵၼ်ပီႈၼွင်ႉဝႃႉၶဝ် မႃးၼုင်ႈသိူဝ်ႈၶူဝ်း SSPP ဝႆႉၼႆၶႃႈၼေႃႈ။ ၶဝ်သမ်ႉဢမ်ႇမေႃၵႂၢမ်းတႆး ဢမ်ႇမေႃၵႂၢမ်းမၢၼ်ႈ သမ်ႉမေႃၵႂၢမ်းဝႃႉလႄႈၵႂၢမ်းၶႄႇၵူၺ်းၼႆၶႃႈၼေႃႈ။ လႆႈ ၵဵဝ်ႇလူၺ်ႈလွင်ႈၼႆႉ ၵပ်းသိုပ်ႇတွင်ႈထၢမ် ၽူႈၶၢၼ်ပၢၵ်ႇ ၽၢႆႇတပ်ႉသိုၵ်းၸိုင်ႈတႆး SSPP/SSA တပ်ႉသိုၵ်းၸိုင်ႈတႆး RCSS/SSA ယူႇသေတႃႉၵေႃႈ ၵပ်းသိုပ်ႇဢမ်ႇလႆႈၼႆၶႃႈၼေႃႈ ဝႃႈၼႆ။ ၵေႃႉသိုၵ်းၼႂ်းတပ်ႉသိုၵ်းၸိုင်ႈတႆး RCSS/SSA ဢၼ်ဢမ်ႇၶႂ်ႈဢွၵ်ႇၸိုဝ်ႈ ၵေႃႉၼိုင်ႈ လၢတ်ႈၼႄဝႃႈ လွင်ႈဢၼ်သၢႆသိုၵ်းႁွတ်ႈမႃးတူင်ႉၼိုင်ယူႇ ၼႂ်းၵႄႈလႅၼ်လိၼ်မိူင်းတႆး ပွတ်းၸၢၼ်းပွတ်းႁွင်ႇ ၸၢပ်ႈၵၼ်ၼႆႉ မၢၼ်ႇမႅၼ်ႈဢေႃႈ။ ပေႃး SSPP လူဝ်ႇၵေႃႈ ႁဝ်းၶႃႈၽွမ်ႉတူဝ်ႈတၼ်း တႃႇတေၶဝ်ႈႁူမ်ႈပႃး ၸွႆႈထႅမ် တႃႇတေၵႄႈလိတ်ႈပၼ်ႁႃ လွင်ႈယၢပ်ႇၽိုတ်ႇ ဢၼ်တပ်ႉသိုၵ်းၸိုင်ႈတႆး SSPP/SSA လႆႈထူပ်းၺႃးၼၼ်ႉယူႇၼႆ။ ၼႆၶႃႈ ၼမ်ႉၸႂ်ႁၵ်ႉၸိူဝ်ႉၸၢတ်ႈ ႁၵ်ႉၸိူဝ်ႉၶိူဝ်း ႁၵ်ႉပီႈၼွင်ႉၶႃႈၼေႃႈ။ သင်ၸိူဝ်ႉဝႃႈ SSPP ၼႆႉ ၺႃးတၢင်းယၢပ်ႇၽိုတ်ႇ ပိူၼ်ႈမိပ်ႇ ပိူၼ်ႈငႅၼ်း ပိူၼ်ႈတဵၵ်း ပေႃးၼႆၸိုင် RCSS ၼႆႉ ၽွမ်ႉတႃႇတေၸွႆႈ ၶဝ်ႈၸွႆႈထႅမ်ၵမ်းလဵဝ်ၼႆၶႃႈၼေႃႈ။ ၼႆၵေႃႈ ၶႂ်ႈႁႂ်ႈ SSPP ၼႆႉ ယွၼ်းတၢင်းၸွႆႈထႅမ်တီႈ RCSS မိူၼ်ၸိူင်ႉၼင်ႇ ယွၼ်းတၢင်းၸွႆႈထႅမ်တီႈပီႈၼွင်ႉဝႃႉ UWSA ၶဝ်ၼၼ်ႉၶႃႈၼႃႇ။ ပီႈၼွင်ႉဝႃႉ UWSA ပိူၼ်ႈၶဝ်ႈမႃး ပိူၼ်ႈမႃးပၵ်းဢဝ် ပိူၼ်ႈႁွင်ႉၵုမ်ႇပၼီႇၶႄႇ မႃးၶုတ်းဢဝ်ထၢၼ်ႇႁႄႈထၢၼ်ႇႁိၼ်ဢဝ် ယူႇရေႇၼီႇယမ်ႇ ၶႅတ်ႉမီႇယမ်ႇ ႁဝ်းၵႂႃႇမူတ်းယဝ်ႉၶႃႈၼႃႇ။ ပိူၼ်ႈလႆႈငိုၼ်းမႁႃသၢၼ် ဢၼ်ၼႆႉ သင်ၸိူဝ်ႉဝႃႈ SSPP/SSA လႄႈ RCSS/SSA ၼႆႉ ၶဝ်ၸွႆႈၵၼ် တိုၵ်းၵၼ် ႁႄႉၵႅတ်ႇၶႄၵၢင်ဝၢၼ်ႈမိူင်းႁဝ်းၼႆ ၵူၼ်းမိူင်းႁဝ်းၶႃႈၵေႃႈ တေမီးႁႅင်းၸႂ်။ ထႅင်ႈတၢင်းၼိုင်ႈၵေႃႈ သင်ၸိူဝ်ႉဝႃႈ ၶဝ်ၸဝ်ႈၼႆႉ မႃးပဵၼ်ဢၼ်လဵဝ်ၵၼ်ၶႃႈၼေႃႈ။ ၼိုင်ႈၶႅၼ်းႁႃတီႈဝႃႈ ဢမ်ႇမီးၶႃႈ။ ႁဝ်းၶႃႈ ဢမ်ႇလႆႈၵူဝ်သင်သေဢိတ်းယဝ်ႉ ၼႂ်းမိူင်းတႆးၼႆႉၶႃႈၼႃႇ။ ဢမ်ႇလႆႈၵူဝ်ၽႂ်ဢႃႉ ၼႂ်းမိူင်းတႆးၼႆႉ။ ႁူဝ်ဝႃႇႁဝ်းပဵင်းပိူၼ်ႈၵႂႃႇၵမ်းလဵဝ်ဢႃႉ။ မိူဝ်ႈလဵဝ်ၼႆႉ ႁူဝ်ဝႃႇပိူၼ်ႈၼႆႉ ပူၼ်ႉႁဝ်းၶႃႈၵႂႃႇယဝ်ႉၶႃႈၼႃႇ။ ႁူဝ်ဝႃႇပိူၼ်ႈပဵင်းၼႆႉၶႃႈ၊ ႁူဝ်ဝႃႇႁဝ်းပဵင်းၼႆႉ၊ ႁူဝ်ဝႃႇပိူၼ်ႈၼႆႉပဵင်းၼႆႉဢႃႉ။ ႁဝ်းလႆႈႁႅၼ်တူၺ်းပိူၼ်ႈဢေႃႈၶႃႈ မိူဝ်ႈၼႆႉၶႃႈၼႃႇ။ ႁႅၼ်တူၺ်းၽႂ်ၼႆၵေႃႈ ဝူၼ်ႉဢဝ်ႁင်းၽႂ်မၼ်းၶႃႈၼေႃႈ။ ႁဝ်းလႆႈႁဵတ်းလုၵ်ႈၼွင်ႉတပႄးၽႂ်ၼႆၵေႃႈ ဝူၼ်ႉဢဝ်ႁင်းၽႂ်မၼ်းၶႃႈၼႃႇ။ ဢမ်ႇလၢတ်ႈၵေႃႈ တႆးႁူႉယူႇ ဢၼ်ဝႃႈၼႃႇ၊ ဢမ်ႇလၢတ်ႈၵေႃႈ တႆးႁူႉယူႇၶႃႈၼေႃႈ။ ပေႃးဝႃႈ RCSS လႄႈ SSPP မႃးႁူမ်ႈၵၼ်ဝႃႈၼႆၸိုင် ႁူဝ်ဝႃႇပိူၼ်ႈပဵင်းၼႆႉၼႆ ႁူဝ်ဝႃႇႁဝ်းၶႃႈ တေပဵင်းၼႆႉၶႃႈ၊ တေသုင်လိူဝ်ၶဝ်ဢိတ်းၼိုင်ႈၶႃႈၼႃႇ။ ယဝ်ႉၵေႃႈ ၽႂ်ၵေႃႈဢမ်ႇႁတ်းတဵၵ်းတဵင်ႁဝ်း၊ ၽႂ်ၵေႃႈဢမ်ႇႁတ်းမိပ်ႇငႅၼ်းႁဝ်းၶႃႈ ၽွင်းမိူဝ်ႈၼၼ်ႉၶႃႈၼႃႇ။ ႁဝ်းလူဝ်ႇလႆႈႁူမ်ႈၵၼ်။ လႅၵ်ႈလႅၵ်ႈၼႆႉၵေႃႈ ႁဝ်းလူဝ်ႇလႆႈႁူမ်ႈတၢင်းၵႃႉတၢင်းၶၢႆ ပၢႆးမၢၵ်ႈမီးၵၼ်ၵွၼ်ႇၶႃႈၼႃႇ။ ၶူဝ်းလၢႆးလႄႈၶူဝ်းၶဵဝ် ႁူမ်ႈၵၼ် ႁူမ်ႈၵၼ်ၼႂ်းၵၢၼ်ပၢႆးမၢၵ်ႈမီး ၵႃႉၵႃႉၶၢႆၶၢႆၸွမ်းၵၼ် ႁဵတ်းပၢႆးမၢၵ်ႈမီးၸွမ်းၵၼ် မိုတ်ႈၵၼ် ၵိုဝ်းၵၼ် ၸမ်ၸႂ်ၵၼ်မႃး။ ပေႃးႁိုင်မႃးၵေႃႈ ဢဝ်ဢဵၼ်ႁႅင်းသိုၵ်းႁဝ်း ၶဝ်ႈႁူမ်ႈၵၼ် ႁဝ်းပဵၼ်တႆးၼင်ႇၵၼ်ၼႆလူးဢေႈ။ တေပေႉပဵၼ် ၵူဝ်ၽႂ်ပဵၼ်ယႂ်ႇဝႃႈ ၼႃႇ တႆးၼင်ႇၵၼ်ၼႆႉ ယႃႇပေၵႂႃႇသိၵေႉ ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်း ပေႃးၵဝ်ၵႂႃႇႁူမ်ႈ RCSS ယဝ်ႉ ၵဝ်ၵူဝ် ၵဝ်လႆႈၵႂႃႇယူႇပႃႈတႂ်ႈ ၸဝ်ႈယွတ်ႈသိုၵ်းၼႆၼႆ ယႃႇပေဝူၼ်ႉ။ ပေႃးဝူၼ်ႉၸိူင်ႉၼၼ်ၼႆၼႆ မၼ်းၵႂႃႇတၢင်းၼႃႈလႆႈ မိူင်းတႆးၼႆႉ မၼ်းတေၵွႆႈထွႆလင်တိၵ်းတိၵ်းၵူၺ်းၼႃႇ၊ တေၵွႆႈထွႆလင်တိၵ်းတိၵ်း။ မၼ်းလူဝ်ႇလႆႈမႃးႁူမ်ႈၵၼ်ႁေ ႁႂ်ႈၽူႈၼမ်းၼႆႉ မီးၶေႃႈၸီႉသင်ႇမႃးတီႈလဵဝ်။ မိူၼ်ၸိူင်ႉၼင်ႇ ၸဝ်ႈပၢင်ႇၾႃႉၶႃႈၼေႃႈ ၵေႃႈမႃးပဵၼ်လွင်းၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်း ႁဵတ်းၼႆၶႃႈၼႃႇ။ ႁူဝ်ပဝ်ႈလူင်ၵေႃႉထီႉၼိုင်ႈ ႁူဝ်ပဝ်ႈလူင်ၵေႃႉထီႉသွင် ႁဵတ်းၼႆ မၼ်းလူဝ်ႇလႆႈပဵၼ်ၸိူင်ႉၼႆမႃး လူဝ်ႇလႆႈႁူမ်ႈၵၼ်ႁဵတ်းၵၢၼ်ၼၼ်ႉၶႃႈၼႃႇ။ မႃးမႅင်ႇတမ်ၼႅင်ႇၵၼ် တီႈၼင်ႈၵၼ် ႁဵတ်းၼႆဢႃႇ။ ဢမ်ႇၸႂ်ႈဝႃႈ ပေႃးဝႃႈမႃးႁူမ်ႈၸဝ်ႈယွတ်ႈသိုၵ်းမူတ်းယဝ်ႉၼႆၵေႃႈ ၸဝ်ႈပၢင်ႇၾႃႉတေလႆႈၵႂႃႇပဵၼ်ၶီႈၶႃႈဢႃႇ ႁဵတ်းၼႆ မၼ်းၸႂ်ႈၶႃႈ။ မၼ်းၵေႃႈတေလႆႈမီး ၶႃႈၼႃႇ မၼ်းၵေႃႈတေလႆႈမီး ပဵၼ်ၵႅမ်ပဵၼ်လွင်းၵၼ်ၶိုၼ်ႈမႃး ႁဵတ်းၼႆ မိူၼ်ၸိူင်ႉၼင်ႇ ၸဝ်ႈၸၢႆးယီႈၶႃႈၼေႃႈ မႃးႁူမ်ႈၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းႁဝ်းၼႆၵေႃႈ မၼ်းၸဝ်ႈၵေႃႈပဵၼ်ၵႅမ်ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းႁဝ်းၶႃႈ ၵႂႃႇၵမ်းလဵဝ်ၶႃႈၼေႃႈ။ ပိူၼ်ႈၵေႃႈ ဝႆႉပၼ်ဢသၢၵ်ႈ တူၵ်းတႅမ်ႇတူၵ်းယေႃႈၶႃႈၼေႃႈ။ ႁဝ်းၶႃႈတႆးၼင်ႇၵၼ်ၶႃႈၼေႃႈ ၽႂ်လႆႈပဵၼ်ၽူႈၼမ်းၵေႃႈ မၼ်းလီယဝ်ႉၶႃႈ။ လီလိူဝ်ႁဝ်းၶႃႈၵႂႃႇပဵၼ်လုၵ်ႈၼွင်ႉပိူၼ်ႈ ႁဝ်းၶႃႈၵႂႃႇပဵၼ်ၶီႈၶႃႈပိူၼ်ႈ ပိူၼ်ႈယုၵ်ႉႁဝ်းၶိုၼ်ႈ ႁိုဝ်သၢင်ႈဝၢင်းသေတႃႉၼႆ ဢမ်ႇႁူႉဝႃႈပိူၼ်ႈတေပွႆႇႁဝ်းလူင်းဢႃႇမိူဝ်ႈလႂ်။ တူၺ်းၶႃႈလႄႈ ပီႈၼွင်ႉမၢၼ်ႈၶဝ် ပိူၼ်ႈၶႂ်ႈလႆႈမိူင်းတႆးႁဝ်းၼႆႉ ပိူၼ်ႈယုၵ်ႉဢဝ်ၸဝ်ႈၾႃႉမိူင်းတႆး ၸဝ်ႈသူၺ်ႇတႅၵ်ႈၼႆႉ မႃးပဵၼ်တမတဢၼ်တၢင်းသုတ်းၼႆ ၼႂ်းပိုၼ်းၼႂ်းပရဝတ်ႉသၢတ်ႈ မၼ်းမီးဝႆႉၶႃႈလူး။ ၼႃႇ ၼႂ်းထႆးၶဝ်ၵေႃႈ ပိူၼ်ႈဢၢၼ်ႇဝႆႉ တႅတ်ႈၼႅတ်ႈတႅတ်ႈတေႃးလီငၢမ်းဢႃႇ။ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇထႆးၼႆႉၶႃႈၼႃႇ။ ဢၼ်ပူဝ်ႇၶျူၵ်ႉဢွင်ႇသၢၼ်းၶဝ်ၼႆႉၼႆဝႃႈ ၶဝ်လၵ်းလႅမ်ၼႃႇၼႆ ၶဝ်မႃးယုၵ်ႉဢဝ်ၸဝ်ႈၾႃႉမိူင်းတႆး ၸဝ်ႈသူၺ်ႇတႅၵ်ႈၼႆႉ ႁႂ်ႈပဵၼ်ဢုပ်ႉပိူင်ႇမိူင်းတႆးမိူင်းမၢၼ်ႈ တင်းမူတ်းတင်းသဵင်ႈၼႃႇ။ ၵူၺ်းၼႃႇ ႁဵတ်းႁႂ်ႈၸဝ်ႈၾႃႉၼႆႉၸူမ်းၸႂ် ႁဵတ်းႁႂ်ႈၵူၼ်းမိူင်းတႆးၼႆႉ ႁၼ်လီၸွမ်းမၢၼ်ႈ ႁႂ်ႈၶႂ်ႈႁူမ်ႈမၢၼ်ႈၼၼ်ႉၼႃႇ။ လႆႈဢုပ်ႉပိူင်ႇပႃးမိူင်းမၢၼ်ႈၼႃႇ မိူင်းတႆး ႁဵတ်းၼႆ ၵမ်းလိုၼ်းသုတ်းမႃး ၶဝ်ၵေႃႈ ၽုၵ်ႇပႅတ်ႈၸဝ်ႈၾႃႉႁဝ်းၶႃႈၶႃႈၼႃႇ။ မၼ်းပဵၼ်ၸိူင်ႉၼၼ်ၼႃႇ။ ႁဝ်းၵႂႃႇႁူမ်ႈႁွမ်းပိူၼ်ႈၼႆႉ ဢမ်ႇႁူႉဝႃႈပိူၼ်ႈတေဢဝ်ႁဝ်းပွႆႇတူၵ်းမိူဝ်ႈလႂ်ၶႃႈၼႃႇ။ ႁဝ်းၵေႃႈ ႁဝ်းၵႂႃႇယုမ်ႇယမ်ဢၼ်တီႈဝႃႈပဵၼ်ဢူၺ်းလီႁဝ်း ဢူၺ်းလီႁဝ်း လၢႆၸုမ်းလၢႆၸုမ်းၼႆၼေႃႈ။ ဢမ်ႇႁူႉဝႃႈဢူၺ်းလီႁဝ်းၼၼ်ႉ မၼ်းတေထိပ်ႇႁဝ်းပႅတ်ႈမိူဝ်ႈလႂ်ၶႃႈၼႃႇ။ ႁၼ်ဢဝ်ၶႃႈၼႃႇ ၼႂ်းၶၢဝ်းတၢင်း 2-3 ပီမႃးၼႆႉ ဢၼ်ႁဝ်းႁူမ်ႈပိူၼ်ႈယူႇၼၼ်ႉ ပိူၼ်ႈမႃးဢဝ်ၼမ်ႉပႅတ်ႈၼမ်ႉတွၼ်းၼိူဝ်ႁဝ်းၼၼ်ႉၶႃႈၼႃႇ။ ပိူၼ်ႈထူဝ်းဢဵၼ်ႁႅင်းသိုၵ်းၶဝ်ႈမႃးၼႂ်းပိုၼ်ႉတီႈႁဝ်းႁေလႄႈ သဵင်ၵွင်ႈပိူၼ်ႈဢမ်ႇတႅၵ်ႇသေႁူၺ်ႇ သဵင်မၢၵ်ႇပိူၼ်ႈဢမ်ႇတႅၵ်ႇသေၵမ်းၼၼ်ႉ ပိူၼ်ႈပေႃးယိုတ်းလႆႈမိူင်းတႆးႁဝ်းၶႃႈ ၵႂႃႇပဵၼ်လၢႆလၢႆဝဵင်းဢဝ်ၶႃႈၼႃႇ။ ဢူၺ်းလီမဵဝ်းၼၼ်ႉ ဢူၺ်းၵေႃႉၵွတ်ႇၶေႃးၸူၵ်းထွင်းမဵဝ်းၼၼ်ႉၼႆႉ ႁဝ်းလူဝ်ႇလႆႈငိူင်ႉပၢႆႈၵႆၵႆ။ ႁဝ်းပဵၼ်တႆးၼင်ႇၵၼ် ၸိူဝ်ႉၸၢတ်ႈၸိူဝ်ႉၶိူဝ်းလဵဝ် ႁဝ်းလူဝ်ႇၶဝ်ႈႁႃၵၼ်ၶႃႈၼႃႇ။ မိူဝ်ႈၸၢင်ႈမၼ်းၵေႃႈပဵၼ်ဢၼ်လဵဝ်ၵၼ်ၵူၺ်းၵေႃႈ ၶူဝ်းၶဵဝ်ၶူဝ်းလၢႆးၼႆႉ မၼ်းတႅၵ်ႇၵႂႃႇတီႈတပ်ႉပၢင်တွင်းမိူင်းၽၢင်ၼႆႉၵူၺ်း။ မိူဝ်ႈၸဝ်ႈထုၼ်းဢေးၶဝ် ၸဝ်ႈၵျႃႇၼုၶဝ် တႅၵ်ႇဢွၵ်ႇၵႂႃႇတီႈ ပေႃႈထဝ်ႈၸဝ်ႈၼွႆႉၶႃႈၼေႃႈ၊ ၸဝ်ႈၼွႆႉသေႃးယၼ်ႇတႃႇၼၼ်ႉၼႃႇ။ သင်ၸိူဝ်ႉဝႃႈ ၶဝ်ဢမ်ႇတႅၵ်ႇဢွၵ်ႇၵႂႃႇ ပေႃႈထဝ်ႈၸဝ်ႈၼွႆႉၵေႃႈ တေႃႇထိုင်မိူဝ်ႈလဵဝ်ၵေႃႈ မၼ်းၵေႃႈဢမ်ႇပဵၼ်သွင်မူႇသွင်ၸုမ်းႁဵတ်းၼႆၶႃႈၼေႃႈ။ မိူဝ်ႈလဵဝ်မၼ်းထိုင်ၶိင်ႇၶၢဝ်းယၢမ်း ႁဝ်းၶႃႈပီႈၼွင်ႉ လူဝ်ႇလႆႈမႃးႁူမ်ႈၵၼ်ၶိုၼ်းယဝ်ႉၶႃႈၼႃႇ။ ႁဝ်းၽၢတ်ႇယၢၼ်ၵၼ်ၵႂႃႇၼႆႉ ၶၢဝ်းတၢင်းမီး 50-60 ပီယဝ်ႉၶႃႈၼေႃႈ။ ပိူၼ်ႈၵေႃႈ တၢင်ႇမူႇတၢင်ႇၸုမ်း ပိူၼ်ႈၵေႃႈသမ်ႉဢဝ်ၼမ်ႉယၢတ်ႇၼမ်ႉတွၼ်းၼိူဝ်ႁဝ်းၼၼ်ႉၶႃႈၼႃႇ။ ၵမ်းၼႆႉ ႁဝ်းမႃးဢၢၼ်ႇတူၺ်းထႅင်ႈၶႃႈၼေႃႈ ဝႃႈႁိုဝ်ၼႆၶႃႈၼေႃႈ။ ၸွႆႈထႅမ်ၵႄႈလိတ်ႈၵႄႈၶႆ ယၢပ်ႇၽိုတ်ႇ ဢၼ်တပ်ႉသိုၵ်း SSPP/SSA ထူပ်းၺႃးယူႇၼၼ်ႉယူႇဝႃႈ ၼႆႉ RCSS ၼႆႉ ၶႂ်ႈၶဝ်ႈၸွႆႈထႅမ် SSPP ၼေႃႈ။ ၵႃႈပူၼ်ႉမႃး တင်းသွင်ၽၢႆႇ ယၢမ်ႈပဵၼ်ပၢင်တိုၵ်းၵၼ်မႃးယူႇသေတႃႉ ၵူၺ်းၵႃႈ တင်ႈတႄႇႁူဝ်လိူၼ်မေႇ ပီ 2025 မႃးၼႆႉ ဝၢႆးသေ ၸၼ်ႉငဝ်ႈငုၼ်း သွင်တပ်ႉသိုၵ်း လႆႈပိုၼ်ၽၢဝ်ႇၵိုတ်းတိုၵ်းယဝ်ႉၼၼ်ႉ ၵေႃႉသိုၵ်းၵေႃႉႁၢၼ် တပ်ႉသိုၵ်းၸိုင်ႈတႆး RCSS လႄႈ SSPP ၶႃႈၼေႃႈ ပႆႇၶိုၼ်းမီးလွင်ႈတုမ်ႉတိူဝ်ႉသေဢမ်ႇၵႃး မၢင်ပွတ်းမၢင်တွၼ်ႈၵေႃႈ ၽူႈမီးၸၼ်ႉလႄႈ ၵူၼ်းသိုၵ်းပႃႈတႂ်ႈၶဝ် မီးလွင်ႈသူႇၸႂ်ၶဝ်ႈဢွၵ်ႇၵၼ်သေ ၸူဝ်းႁွင်ႉၵၼ်ၵႂႃႇၵိၼ်ၵျေႃႇၸွမ်းၵၼ် ၸိူဝ်းၼႆႉၵေႃႈ မီးမႃးမိူၼ်ၵၼ်ယူႇ ၼႆယဝ်ႉ ၼႆၶႃႈၼေႃႈ။ ဢၼ်ၼႆႉ ႁဝ်းႁၼ်ႁဝ်းၵႂႃႇၸွမ်းၵၼ် ၵႂႃႇၵိၼ်ၵျေႃႇၸွမ်းၵၼ်ၼႆႉ ႁဝ်းပေႃးၸူမ်းဢဝ်ၶႃႈၼႃႇ ဢမ်ႇပႆႇပဵၼ်ဢၼ်လဵဝ်ၵၼ်။ ပေႃးပဵၼ်ဢၼ်လဵဝ်ၵၼ်မႃးၼႆ မၼ်းတေၶႅၼ်းမွၵ်ႈၵႃႈႁိုဝ်ၶႃႈ။ ၸဵၼ်ႇၸႃးတူၺ်းၶႃႈလူး။ ႁဝ်းႁၼ်ၸဝ်ႈသိုၵ်းတႃႇဢူးလႄႈတင်းၸဝ်ႈသိုၵ်းၸၢႆးသူႉၼႆႉ မႃးႁူမ်ႈၵၼ်တီႈၵဵင်းမႂ်ႇၼႆႉ မႃးၵိၼ်ၵျေႃႇၸွမ်းၵၼ် မႃးႁွင်ႉၽဵင်းႁွင်ႉၵႂၢမ်းၸွမ်းၵၼ် တီႈပၢင်ၶႄႉၶဵင်ႇမၢၵ်ႇၼင် ပၢင်လဵၼ်ႈႁႅင်းၵၼ်ၼၼ်ႉ ႁဝ်းပေႃးၸူမ်းၼႃႇၶႃႈၼႃႇ ၵူၼ်းမိူင်းတႄႉ။ သင်ၸိူဝ်ႉဝႃႈ ၶဝ်ၸဝ်ႈမႃးႁူမ်ႈပဵၼ်ဢၼ်လဵဝ်ၵၼ် ပေႃးၼႆၸိုင်ၼႃႇ ဢဵၼ်ႁႅင်းတႃႇတေၸွႆႈၸိူဝ်ႉၸၢတ်ႈၸိူဝ်ႉၶိူဝ်းဝၢၼ်ႈမိူင်းၼႆႉ ယႃႇပေမႆႈၸႂ်ၶႃႈၼႃႇ။ ပီႈၼွင်ႉတႆးႁဝ်းမၼ်းမီးၼမ်ဢႃႈ ၼမ်ၼႃႇ ၼမ်တႄႉ မိူင်းတႆး မိူင်းမၢၼ်ႈ မိူင်းၶႄႇ ၶႃႈၼေႃႈ မိူင်းလၢဝ်း မိူင်းဝႅတ်ႉၼၢမ်း ပီႈၼွင်ႉတႆးလမ်ႁဝ်းၼႆႉ တိုၵ်းသိုၵ်းမၼ်းႁၢဝ်ၼႃႇ။ ဢၼ်ဢဝ်မိူင်းဝႅတ်ႉၼၢမ်းလွတ်ႈလႅဝ်းၵွၼ်းၶေႃၼႆႉ ပႃးပီႈၼွင်ႉတႆးလမ်ႁဝ်းၼႆႉ ယႃႇပေလိုမ်းၶႃႈၼႃႇ။ ၶဝ်ႈၵႂႃႇဢၢၼ်ႇတူၺ်းၼႂ်းပရဝတ်ႉသၢတ်ႈ ၼႂ်းပိုၼ်းမိူင်းဝႅတ်ႉၼၢမ်း ဢၼ်ၸွႆႈသိုၵ်းဝႅတ်ႉၼၢမ်းၶဝ် လုၵ်ႉၽိုၼ်ႉသိုၵ်းၾရင်ႇသဵတ်ႈ သိုၵ်းဢမေႇရိၵၢၼ်ႇ ဢွၵ်ႇမိူင်းမိူဝ်းၵႂႃႇၼႆႉ ပီႈၼွင်ႉတႆးလမ်ႁဝ်းၼႆႉ ပႃးတင်းၼမ်တင်းလၢႆၶႃႈၼႃႇ။ ပေႃးၽၢႆႇတိုၵ်းသိုၵ်းၼႆႉ မၼ်းၵျႃႉ တႄႇဝႃႈ မိူဝ်ႈလဵဝ်ၼႆႉ ႁဝ်းၶၢတ်ႇလွင်ႈၽွမ်ႉႁူမ်ႈၵၼ် ၵႃႈၼၼ်ႉၵူၺ်း။ မၼ်းၵျႃႉမွၵ်ႈၵႃႈႁိုဝ်ၼႆ မၼ်းၵျႃႉမိူၼ်ၸိူင်ႉၼင်ႇဝႃႈ မိူဝ်ႈပီ 2021 22 23 ၼႆႉ သိုၵ်း SSPP TNLA ၶဝ်ၼႆႉ ႁူမ်ႈၵၼ်ႁေ မၢင်ႇ RCSS ၼႆႉ ဢမ်ႇပေႉလႆႈၶႃႈလူးၼႆႉ ႁမ်ႉၵၼ်တင်းဝီတင်းလိူၼ် တင်းဝီတင်းလိူၼ်ၼႆႉၼႃႇ။ ၽိူဝ်ႇဝႃႈ သၢမ်သီႇၸုမ်းမႃးႁူမ်ႈ မႃးၸွင်ႇၵႆႉပေႉၶႃႈၼႃႇ။ ၵမ်းၼႆႉ ႁဝ်းၶႃႈမႃးတူၺ်းတင်းသိုၵ်းမၢၼ်ႈၼႆႉ မၼ်းပိူင်ႈၵၼ်ၵႃႈႁိုဝ်ၼႆ သိုၵ်းမၢၼ်ႈၼႆႉ ပိူၼ်ႈမႃးႁမ်ႉႁူဝ်လိူၼ်မၼ်းၼႆႉ ၵွႆမူတ်းယဝ်ႉၼႃႇၼႃႇ။ ယၶႅင်ႇ AA ဝႃႈ သိုၵ်းပလွင် TNLA ၵူဝ်းၵၢင်ႉဝႃႈၼႆ သၢမ်ၸုမ်းၼႆႉ မႃးႁမ်ႉပၼ်သိုၵ်းမၢၼ်ႈၼႆႉ မိူင်းတႆးပွတ်းႁွင်ႇၼႆႉ ၵွႆမူတ်းၶႃႈလူး။ ဢၼ်ဝၢင်းၶိူင်ႈၵေႃႈဝၢင်းၶိူင်ႈ ဢၼ်ၺွပ်းလႆႈတူဝ်လိပ်းၼႆႉ ဢၢၼ်ႇႁူဝ်ပၢၵ်ႇမၼ်းၶႃႈၼႃႇ။ ၼႆႉ ပေႃးတၢင်းၵျႃႉတၢင်းၶႅၼ်ႇၼႆႉ မၢၼ်ႈၼႆႉ သူႈတႆးဢမ်ႇလႆႈၶႃႈ။ ပေႃးၽၢႆႇတိုၵ်းသိုၵ်းတိုၵ်းသိူဝ်ၼႆႉၶႃႈၼႃႇ မိူဝ်ႈလဵဝ်ၼႆႉ ႁဝ်းၶၢတ်ႇလွင်ႈၽွမ်ႉႁူမ်ႈၵၼ်ၵႃႈၼၼ်ႉၵူၺ်း။ ၶႃႈဝူၼ်ႉဝႃႈ ပေႃးၶူဝ်းၶဵဝ်လႄႈၶူဝ်းလၢႆးၼႆႉ ႁူမ်ႈၵၼ်လႆႈၼႆႉ ဢမ်ႇမီးသိုၵ်းၸုမ်းလႂ် တႃႇတေမႃးယိုဝ်းသူၸဝ်ႈလႆႈ။ သိုၵ်းမၢၼ်ႈဢမ်ႇၸၢင်ႈဢဝ်သူၸဝ်ႈလူင်းလႆႈယဝ်ႉၶႃႈ။ ပေႃးသူၸဝ်ႈႁူမ်ႈၵၼ်လႆႈ သိုၵ်းဝႃႉ UWSA ဢမ်ႇၸၢင်ႈမႃးယႃႉသူၸဝ်ႈလူင်းလႆႈယဝ်ႉၶႃႈ။ သိုၵ်းၵူဝ်းၵၢင်ႉ သိုၵ်းပလွင် ဢမ်ႇၸၢင်ႈမႃးဢဝ်သူၸဝ်ႈလူင်းလႆႈယဝ်ႉၶႃႈ။ ပေႃးမိူဝ်ႈသူၸဝ်ႈႁူမ်ႈၵၼ်ပဵၼ်ဢၼ်လဵဝ်လႆႈၶႃႈၼႃႇ။ ၼႃႇ ယႃႇပေဝႃႈၶႃႈၽူင်ႉလူမ်းလူင် ဝႃႈလဵၼ်ႈဝႃႈလေႃႈၶႃႈၼႃႇ။ ၶႃႈဢမ်ႇလၢတ်ႈလဵၼ်ႈတႄႉၼႆၶႃႈၼႃႇ။ တူၺ်းၶႃႈလႄႈ ပိူၼ်ႈႁမ်ႉပၼ် RCSS ၼႆႉ သွင်ၸုမ်းၼႆႉ ၶၢဝ်းတၢင်း 2-3 ပီၼႆႉ ဢမ်ႇပေႉလႆႈၶႃႈလူး။ ၽိူဝ်ႇသီႇၸုမ်းမၢင်ၸုမ်းလဵဝ် ၸွင်ႇၵႆႉထွႆၶႃႈၼႃႇ။ သင်ၸိူဝ်ႉဝႃႈ RCSS ၼႆႉ မီးၶိူင်ႈမိၼ် ၵႃးတႅင်ႇ ၵႃးတိုၵ်း မိူၼ်မၢၼ်ႈၶဝ်မီး ပေႃးၼႆၸိုင် မိူင်းတႆးပွတ်းႁွင်ႇၼႆႉ မၼ်းတူၵ်း မၼ်းတူၵ်းသုမ်းၶႃႈလူးၼႃႇ။ မၢၼ်ႈၼႆႉ မီးၼိူဝ်ၵႂႃႇပိူၼ်ႈၵူႈဢၼ်ၼႃႇ၊ ၶိူင်ႈမိၼ် ၵႃးတႅင်ႇ ၵႃးတိုၵ်း ၵူႈၸိူဝ်ႉၵူႈမဵဝ်းၼႃႇ၊ လၢၵ်ႈၼၢၵ်ႈၶွင် ၶိူင်ႈလူင်ၶိူင်ႈဢွၼ်ႇၼႃႇ၊ ဢၼ်သိုဝ်ႉမႃးတီႈရတ်ႉသျႃးၵေႃႈမီး၊ သိုဝ်ႉမႃးတီႈၶႄႇၵေႃႈမီး၊ ဢၼ်ႁဵတ်းလႆႈႁင်းၵူၺ်းၵေႃႈမီးၶႃႈၼႃႇ။ ဢၼ်သိုဝ်ႉမႃးတီႈဢိတ်ႇသရေးၶဝ်ၵေႃႈမီးၶႃႈၼေႃႈ။ ယွၼ်ႉပိူဝ်ႈၼၼ်ၼႆ မၢၼ်ႈၶဝ်တၢင်းၵၢၼ်ၶႃႈၼႃႇ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈၶၢဝ်ႇၶႃႈၼေႃႈ။ ၵႃႈပူၼ်ႉမႃး တင်းသွင်ၽၢႆႇ ယၢမ်ႈပဵၼ်ပၢင်တိုၵ်းၵၼ်မႃးယူႇသေတႃႉ ၵူၺ်းၵႃႈ တင်ႈတႄႇလိူၼ်မေႇ ပီ 2025 မႃးၼႆႉ ဝၢႆးသေ ၸၼ်ႉငဝ်ႈငုၼ်း သွင်တပ်ႉသိုၵ်း လႆႈပိုၼ်ၽၢဝ်ႇၵိုတ်းတိုၵ်းယဝ်ႉၼႆၵေႃႈ ၵေႃႉသိုၵ်းၵေႃႉႁၢၼ် တပ်ႉသိုၵ်းၸိုင်ႈတႆး RCSSA လႄႈတင်း တပ်ႉသိုၵ်း SSPPSA ပႆႇၶိုၼ်းမီးလွင်ႈတုမ်ႉတိူဝ်ႉသေဢမ်ႇၵႃး မၢင်ပွၵ်ႈမၢင်လႂ် မၢင်ပွတ်းမၢင်တွၼ်ႈ ၽူႈမီးၸၼ်ႉလႄႈ ၵူၼ်းသိုၵ်းပႃႈတႂ်ႈၶဝ် မီးလွင်ႈသူႇၸႂ်ၶဝ်ႈဢွၵ်ႇၵၼ်သေ ၸူဝ်းႁွင်ႉၵၼ် ၵိၼ်ၵျေႃႇၸွမ်းၵၼ် ၸိူဝ်းၼႆႉၵေႃႈ မီးမႃးမိူၼ်ၵၼ်ယူႇယဝ်ႉၼႆၼေႃႈ။ ၼႆႉၵေႃႈ ယိၼ်းၸူမ်းၶႃႈ တီႈဢမ်ႇယိုဝ်းၵၼ်ႁႄႉလႄႈ တီႈဢမ်ႇထုၵ်ႇမႅၼ်ႈၵၼ်မႃးၶႃႈၼေႃႈ။ ၸုမ်းသိုၵ်းဢူၺ်းလီပွတ်းႁွင်ႇသၢမ်ၸုမ်း TNLA AA MNDAA ဢၼ်ယၢမ်ႈပိုၼ်ၽၢဝ်ႇတႃႇလႆႈၾႅတ်ႇတရႄႇ တီႇမူဝ်ႇၶရေႇသီႇၼၼ်ႉၵေႃႈ ႁူမ်ႈၵၼ်ပိုၼ်ၽၢဝ်ႇ ၵၢၼ်ယၢၼ်သိုၵ်း ၽႅၼ်ၵၢၼ်ယၢၼ်သိုၵ်း 1027 သေ ဢွၼ်ဢဝ်ၸုမ်းလုၵ်ႉၽိုၼ်ႉ PDF ယိုတ်းဢဝ်ၼႃႈလိၼ်မိူင်းတႆးပွတ်းႁွင်ႇသေ ၵုမ်းၵမ်ဝႆႉလၢႆလၢႆ ၼႆသေတႃႉ လၢႆလၢႆတီႈၼႆသေတႃႉ ၵူၺ်းၵႃႈ ၼႂ်းၵၢၼ်ႁဵတ်းသၢင်ႈတႄႉ ၸုမ်း MNDAA ၼႆႉ ၽိတ်းပိူင်ႈလၵ်းၵၢၼ်လႄႈ လၢႆးႁဵတ်းလၢႆးသၢင်ႈ တီႇမူဝ်ႇၶရေႇသီႇ ၾႅတ်ႇတရႄႇသေ ယွၼ်းဢဝ်ၼႃႈလိၼ်ၶိုၵ်ႉတွၼ်း တီႈၶွင်ႇသီႇသိုၵ်းမၢၼ်ႈ လူၺ်ႈဢမ်ႇပဵင်းပေႃးၸႂ်ၵူၼ်းမိူင်းၼႂ်းပိုၼ်ႉတီႈသင်။ ယဝ်ႉၵေႃႈ သိုၵ်းတဢၢင်း TNLA ၶတ်းၸႂ်တႃႇၶွတ်ႇၽွတ်ႈလူင်ပွင်ၸိုင်ႈ ၶွင်ႇသီႇၸႄႈမိူင်းတဢၢင်း ၸၼ်ဢဝ်ၼႃႈလိၼ်မိူင်းတႆး ၶဝ်ႈပႃးၸွမ်းၵႂႃႇ လူၺ်ႈဢမ်ႇပႃးသဵင်ၵၢင်ၸႂ်ၵူၼ်းၼႂ်းပိုၼ်ႉတီႈၼႆယဝ်ႉ ၼႆၶႃႈၼေႃႈ။ ၶဝ်ႁဵတ်းတႃႇၸုမ်းၶဝ်ဝႆႉၶႃႈၼႃႇ။ ၶဝ်ၶႂ်ႈလႆႈ ၵူဝ်းၵၢင်ႉပီႈၼႄႇ တဢၢင်းပီႈၼႄႇ ပလွင်ပီႈၼႄႇ ၼႆဝႆႉၶႃႈၼႃႇ။ မိူဝ်ႈဝၼ်းထီႉ 15 ဝၼ်းလိူၼ်ၸုၼ်ႇၶႃႈၼေႃႈ ပီ 2025 တႄႇယၢမ်းၵၢင်ၶမ်ႈ 5 မူင်း ထိုင်ယၢမ်းၵၢင်ၶမ်ႈ 7 မူင်းၼၼ်ႉ သိုၵ်း TNLA ဢဝ်ႁႅင်းတင်းၼမ်သေ တင်ႈၸႂ်ၶိုၼ်ႈလေႃႇတိုၵ်း တပ်ႉသိုၵ်းပၢင်သဝ်း SSPPSA တီႈတပ်ႉပၢင်သဝ်း ပၢင်ၶိူဝ်းၸိူၵ်ႈ ဢိူင်ႇႁူးသူၼ် ၵိင်ႇၽႄ ၸႄႈဝဵင်းမိူင်းငေႃႉ ၸႄႈတွၼ်ႈၵျွၵ်ႉမႄးၼၼ်ႉ ႁဵတ်းႁႂ်ႈ သွင်ၽၢႆႇပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်းသေ ၼႂ်းပၢင်တိုၵ်းၼၼ်ႉ ၽၢႆႇတပ်ႉသိုၵ်းတဢၢင်း TNLA တၢႆသၢမ်ၵေႃႉ မၢတ်ႇထႅင်ႈလၢႆလၢႆၵေႃႉ။ ဝၢႆးၽႅၼ်ၵၢၼ်ယၢၼ်သိုၵ်း 1027 ယဝ်ႉတူဝ်ႈၵႂႃႇယဝ်ႉၼၼ်ႉ ၸုမ်းယိပ်းၵွင်ႈၵၢင်ႇလၢၵ်ႈၼႃႈၸၢဝ်းၶိူဝ်း TNLA SSPPSA KIA ဢၼ်ပဵၼ်ဝႆႉ လုၵ်ႈၸုမ်း FPNCC ယွၼ်ႉၼႃႈတီႈသွၼ်ႉၵၼ်ဝႆႉလႄႈ ပဵၼ်ပတိၶၢတ်ႈ ၽိတ်းမေႃးၵၼ်မႃး လၢႆပွၵ်ႈလၢႆၵမ်း တေႃႇထိုင်ယၢမ်းလဵဝ်ၵေႃႈ ယင်းပႆႇမီးၸၢင်ႈတူၵ်းသုမ်း ယင်းပႆႇမီးၸၢင်ႈတူၵ်းလူင်းၵၼ်လႆႈ တႅတ်ႈတႅတ်ႈလႅင်းလႅင်းလႆႈၼႆယဝ်ႉဝႃႈ။ ယူႇတီႈပဵၼ်ၵူၼ်းမိူင်းတႆးၵေႃႉၼိုင်ႈ ႁႂ်ႈတင်းသွင်တပ်ႉသိုၵ်း ၸဵဝ်းၶွတ်ႇလိူတ်ႈ ၽွမ်ႉႁူမ်ႈၵၼ်သေ ဢမ်ႇပႆႇပဵၼ်ဢၼ်လဵဝ်ၵၼ်လႆႈၵေႃႈ ယႃႇႁႂ်ႈလႆႈတိုၵ်းတေႃးၵၼ်ၶိုၼ်းထႅင်ႈ ႁႂ်ႈသွင်တပ်ႉသိုၵ်းႁူမ်ႈၸွႆႈၵၼ်ၵႄႈလိတ်ႈ ပၼ်ႁႃလွင်ႈယၢပ်ႇၽိုတ်ႇၵူၼ်းမိူင်းတႆးလႄႈ ၵႅတ်ႇၶႄပၼ်ၵူၼ်းမိူင်းတႆး ၶၼ်ၶၼ်ဝႆးဝႆး မုင်ႈမွင်းဝႆႉၼင်ႇၼႆ ၼႆၶႃႈၼေႃႈ။ ၼႆၶႃႈၼႃႇ ငဝ်းလႅင်းႁုၼ်ႈမႂ်ႇဢဝ်မႃးၶႃႈၼေႃႈ။ ၼႆၶိုၵ်ႉၶႅမ်ႉတႄႉတႄႉ ၶၢဝ်ႇဢၼ်ၼႆႉၶႃႈၼေႃႈ။ ၵူၼ်းမိူင်းႁဝ်းၶႃႈတႄႉ မုင်ႈမွင်းဝႆႉဝႃႈ ၶႂ်ႈႁႂ်ႈတပ်ႉသိုၵ်းၸိုင်ႈတႆးႁဝ်း သွင်တပ်ႉသိုၵ်းၼႆႉၶႃႈၼေႃႈ ပဵၼ်ဢၼ်လဵဝ်ၵၼ်ဝႆးဝႆးၼႆၶႃႈၼေႃႈ။ ၼႆၶႃႈၼႃႇ ၼႆႉပုင်ႇၵေႃႈ ၶႂ်ႈၸိုဝ်ႈၸႂ်ႈဝႆႉၵေႃႈၶႃႈၼႃႇ SSPP ၶႃႈၼႃႇ။ သင်ဝႃႈမၼ်းမႃးႁူမ်ႈ RCSS ႁေၼႆႉ ပဵၼ် RCSS ၶႃႈၼေႃႈ။ ၶူဝ်းလၢႆးလၢႆးၼင်ႈၼင်ႈဝႆႉၶႃႈၼႃႇ။ မီးၸွမ်ပိဝ်လႅင်လႅင်ၼႆႉ ၼမ်ဝႃႈၼမ် ၼႂ်းပၢင်သွၼ်ၵၢၼ်သိုၵ်းၵႃႈလႂ်ၵေႃႈ ဢမ်ႇႁူႉၶႃႈၼႆႉၼႃႇ။ ၼႆႉတႄႉ တေပဵၼ် SSPP ၶႃႈၼေႃႈ။ ၼႆႉပဵၼ်ၶူဝ်းလၢႆးၶႃႈၼေႃႈ။ ႁဝ်းၶႃႈတူၺ်းၸုမ်းလႂ်ၵေႃႈ ဢမ်ႇၸႂ်ႈငၢႆႈငၢႆႈၶႃႈၼႃႇ။ ၽၢင်ႁၢင်ႈသိုၵ်းၶဝ်တႄႉ ၶိုၵ်ႉၶႅမ်ႉဝႆႉၵႄႈ သင်ၶဝ် သင်ၸိူဝ်ႉဝႃႈ ၶဝ်ၸဝ်ႈမႃးႁူမ်ႈၵၼ်လႆႈၼႆတႄႉ ႁႃတီႈဝႃႈပေႃးဢမ်ႇမီးၶႃႈၼေႃႈ။ ႁႃတီႈဝႃႈပေႃးဢမ်ႇမီး။ ႁဝ်းတေလႆႈၵႅတ်ႇၶႄႁႄႉၵင်ႈဢဝ်ၸိူဝ်ႉၸၢတ်ႈဝၢၼ်ႈမိူင်းႁဝ်း။ ပေႃးႁဝ်းႁဵတ်းယူႇၽႂ်ယူႇမၼ်းၼႆတႄႉ မၼ်းပွင်ႇဝႃႈ ႁဝ်းႁဵတ်းၵိၼ်ၵၢၼ်မိူင်း ဢဝ်ၸိူဝ်ႉၸၢတ်ႈ ႁဵတ်းၶေႃႈဢၢင်ႈႁႂ်ႈႁႃၵိၼ်ၼႆႁၼ်ႉၼႃႇ။ ပေႃးႁဝ်းဢဝ်ၸိူဝ်ႉၸၢတ်ႈပဵၼ်တီႈတင်ႈဝႃႈၼႆ ႁဝ်းလူဝ်ႇႁူမ်ႈၵၼ်ႁႅဝ်းလႄႈ ၵႅတ်ႇၶႄၸိူဝ်ႉၸၢတ်ႈၸိုင်ႈတႆးၼၼ်ႉၶႃႈၼေႃႈ။ ဢဝ်ၶိုၼ်းမိူင်းတႆးႁဝ်း ပီႈၼွင်ႉတႆးႁဝ်းၵေႃႈ ႁဵတ်းပဵၼ်ႁႅင်းၵၢၼ်ယၢၼ်မိူင်းၵေႃႈ တုၵ်ႉၶၼႃႇ ဢၼ်ၼႃႇ တုၵ်ႉၶၼႃႇ။ ၵမ်းဝႃႈ ဢမ်ႇမီးဝတ်း ဢမ်ႇမီးဝႂ်ဝႃႈ ႁဵတ်းၵၢၼ်တႄႉတႄႉၵေႃႈ ဢမ်ႇၸၢင်ႈဝႃႈ ႁဵတ်းၼႆၶႃႈၼေႃႈ။ မႃးမိူင်းထႆးၵေႃႈ ပေႃးတေယူႇမိူင်းတႆးၵေႃႈ သမ်ႉၵုမ်ႇလႆႈပၢႆႈၽေးသိုၵ်းၽေးသိူဝ် တိၵ်းတိၵ်းၼၼ်ႉၶႃႈၼႃႇ ပီႈၼွင်ႉၶဝ်။ ဢၼ်မႃးမိူင်းတႆး ထႆးၼႆႉ ပိူၼ်ႈၶႂ်ႈမႃးသေဢိတ်းၶႃႈၼႃႇ၊ ပိူၼ်ႈၶႂ်ႈမႃးသေဢိတ်း။ မၼ်းလိူဝ်လႆႈလႄႈ မၼ်းမႃးၵူၺ်း၊ မၼ်းလိူဝ်လႆႈလႄႈ မၼ်းမႃး။ ႁဝ်းၶႃႈမႃးတူၺ်းၶၢဝ်ႇၼွၵ်ႈမိူင်းၵၼ်ဢိတ်းၶႃႈၼေႃႈ။ ၶေႃးၶႃႈၵေႃႈႁႅင်ႈဢႃႈၼေႃႈ၊ ၵႂႃႇၵိၼ်ၼမ်ႉပႆၵမ်း။ ဢေႃႈ မႂ်ႇသုင်ၶႃႈ ယွမ်းၼွမ်းယႂ်ႇၼမ်ၼမ်ၶႃႈၼေႃႈ။ ၶေႃးႁႅင်ႈၼႃႇၶႃႈၼေႃႈ ၵႂႃႇႁႃၵိၼ်ၼမ်ႉ။ ႁဝ်းမႃးတူၺ်းၶၢဝ်ႇၼွၵ်ႈမိူင်းၵၼ်ဢိတ်းၼိုင်ႈၼႆၶႃႈၼေႃႈ။ ၶၢဝ်ႇၼွၵ်ႈမိူင်း ဢၼ်မႃးထႅင်ႈမႂ်ႇမႂ်ႇသူတ်းသူတ်း မိူဝ်ႈၵႆႈၶႃႈၼေႃႈ။ ဢၼ်ၼႆႉၵေႃႈ ငဝ်းလႅင်းႁုၼ်ႈမႂ်ႇ ဢဝ်မႃးၵႂႃႇၶႃႈၼႃႇ။ ၶႃႈၼႆႉ လႆႈဢၢၼ်ႇၶၢဝ်ႇငဝ်းလႅင်းႁုၼ်ႈမႂ်ႇ တင်းၶမ်ႈၼေႃႈ သၢမ်ႁူဝ်ၶႃႈ။ ၵေႃႈမႃးဢဝ်မႃးထႅင်ႈ ႁူဝ်ထီႉသီႇၶႃႈၼေႃႈ။ ႁူဝ်ထီႉသီႇ ဝၢႆးသေ ဢိတ်ႇသရေးၶႃႈၼေႃႈ ယိုဝ်းၵွႆပႅတ်ႈ ႁူင်းပွႆႇသဵင် ၶွင်မိူင်းဢီႇရၢၼ်းယဝ်ႉ ဢီႇရၢၼ်း တုၵ်းယွၼ်းႁႂ်ႈၵိုတ်းပၢင်တိုၵ်းၼႆၶႃႈၼေႃႈ။ မိူဝ်ႈဝၼ်းထီႉ 17 ဝၼ်း လိူၼ်ၸုၼ်ႇ ပီ 2025 ၼႆၶႃႈ။ ၵေႃႈဢဝ်ၶၢဝ်ႇၼႆႉမႃး ၵေႃႈပဵၼ်ၼေႃႇႁၢၼ်ၼႆၶႃႈၼေႃႈ။ ထႃႈလႆႈပဵၼ် ၵေႃႉသိုၵ်းၵေႃႉႁၢၼ်ႁဝ်းၶႃႈ ၽၢႆႇၶူဝ်းလၢႆးၶႃႈၼေႃႈ ၵေႃႈဢဝ်ၶၢဝ်ႇမႃးၼႆၶႃႈၼႃႇ။ ဝၢႆးသေ ဢိတ်ႇသရေးလႄႈ တိုၵ်းယိုဝ်းၵွႆပႅတ်ႈ ႁူင်းပွႆႇသဵင် ၶွင်မိူင်းဢီႇရၢၼ်း မိူဝ်ႈၶမ်ႈဝၼ်းထီႉ 16 လိူၼ်ၸုၼ်ႇၼၼ်ႉယဝ်ႉ ၽၢႆႇဢီႇရၢၼ်း တိုၵ်းသူၼ်းႁႂ်ႈဢမေႇရိၵၢၼ်ႇ ၸႂ်ႉဢိတ်ႇသရေး ၵိုတ်းလိုဝ်ႈလွင်ႈတိုၵ်းတေႃးတေႃႇဢီႇရၢၼ်းၼႆ သိုဝ်ႇၶၢဝ်ႇရွႆႇတိူဝ်ႇ ဢွၵ်ႇဝႆႉၼင်ႇၼႆ။ ၽူႈၵွၼ်းၸုမ်းၽၢႆႇပၵ်းတႃပႂ်ႉတူၺ်းလွင်ႈၼိဝ်းၶလီးယႃး UN ၼၼ်ႉၵေႃႈ လၢတ်ႈဝႃႈ လွင်ႈဢၼ်ဢိတ်ႇသရေး ဢၼ်ယႂ်ႇသုတ်း ဢိတ်ႇသရေးၶဝ် လႆႈယိုဝ်းသႂ်ႇႁူင်းၵၢၼ်ဢၼ်ႁဵတ်းဢွၵ်ႇ ယူႇရေႇၼီႇယမ်ႇ ဢၼ်ယႂ်ႇသုတ်းၶွင်ဢီႇရၢၼ်းၼၼ်ႉ ယႃႉလႆႈလူႉသုမ်းတင်းၼမ်ၼႆယဝ်ႉၼႆ။ ယူႇရေႇၼီႇယမ်ႇဝႃႈ ၶႅတ်ႉမီႇယမ်ႇဝႃႈၼႆၶႃႈၼေႃႈ။ ရႄႉထၢတ်ႈၸိူဝ်းၼႆႉ မိူဝ်ႈပီၵၢႆပီဢွၼ်ၼႆႉၵေႃႈ တၢင်းမိူင်းယၢင်းလႅင် တၢင်းမျႃႉဝတီႇၼႆႉၵေႃႈ မီးၶၢဝ်ႇဢၼ်ၼႆႉ လိုဝ်းလင်မႃးၵမ်းၼိုင်ႈၶႃႈၼေႃႈ။ ဢၼ်ၼၼ်ႉ ဢီႇရၢၼ်းၶဝ် ပိူၼ်ႈဢဝ်ၵႂႃႇႁဵတ်းၼိဝ်းၶလီးယႃးၶႃႈၼေႃႈ။ မိူဝ်ႈတွၼ်ႈယၢမ်းၵၢင်ၶမ်ႈ ဝၼ်းထီႉ 16 လိူၼ်ၸုၼ်ႇ မိူဝ်ႈဝႃးၼၼ်ႉ ဢိတ်ႇသရေးၶဝ် ပိုၼ်ၽၢဝ်ႇဝႃႈ ဢိတ်ႇသရေးတိုၵ်းတေႃး ႁူင်းပွႆႇသဵင်ဢီႇရၢၼ်း ဢၼ်မီးတီႈဝဵင်းလူင် တေႇႁရၢၼ်းၼႆယဝ်ႉ။ ၶႅပ်းႁၢင်ႈဢၼ်ၼႄဝႆႉၼႆႉ ပဵၼ်ၽူႈသိုဝ်ႇၶၢဝ်ႇဢီႇရၢၼ်းၵေႃႉၼိုင်ႈ တိုၵ်ႉၼင်ႈပိုၼ်ၽၢဝ်ႇယူႇၼၼ်ႉ လႆႈလုၵ်ႉတီႈၼင်ႈမၼ်းသေ လႅၼ်ႈပၢႆႈဢွၵ်ႇၵႂႃႇ ၽွင်းမိူဝ်ႈမၢၵ်ႇလူင်တူၵ်းသႂ်ႇႁူင်းပွႆႇသဵင်ၼၼ်ႉၼႆယဝ်ႉၼႆၶႃႈၼေႃႈ။ ၽၢႆႇသိုၵ်းဢိတ်ႇသရေးၶဝ်တႄႉ လၢတ်ႈဝႃႈ ႁူင်းပွႆႇသဵင်ၼၼ်ႉၵေႃႈ ပဵၼ်ဢွင်ႈတီႈဢၼ်တပ်ႉသိုၵ်းယိပ်းၵွင်ႈၵၢင်ႇဢီႇရၢၼ်းၶဝ် ဢဝ်ႁဵတ်းပဵၼ်သုၼ်ၵၢင် ၵပ်းသိုပ်ႇတိတ်းတေႃႇၵၼ်ၼႆယဝ်ႉ။ ယၢမ်းလဵဝ် လူင်ပွင်ၸိုင်ႈဢီႇရၢၼ်း တုၵ်းယွၼ်းၸွမ်ၸိုင်ႈဢမေႇရိၵၢၼ်ႇ တူဝ်ႇၼႄႇထရမ်ႉ ၸႂ်ႉတိုဝ်းပိူင်ဢေႃးၸႃႇ ႁႂ်ႈမိူင်းဢူဝ်ႇမၢၼ်ႇ မိူင်းၵႃႇတႃႇ လႄႈ မိူင်းသႃႇဢူႇတီႇဢႃႇရေႇပီးယႃး ဢၼ်ၶဝ်မီးဝႆႉတင်းၸွမ်ၸိုင်ႈဢိတ်ႇသရေး ၸွမ်ၸိုင်ႈပႅၼ်ႇၸမိၼ်ႇ ၼေႇတၼ်ႇယႃႇႁူႇၼၼ်ႉသေ ႁႂ်ႈၵိုတ်းယိုတ်းပၢင်တိုၵ်းၵမ်းလဵဝ်သေ တေၽွမ်ႉဢုပ်ႇၸွမ်းဢမေႇရိၵၢၼ်ႇ လွင်ႈႁူင်းၵၢၼ်ၼိဝ်ႇၶလီးယႃးၼႆ သိုဝ်ႇၶၢဝ်ႇရွႆႇတိူဝ်ႇ ဢွၵ်ႇၶၢဝ်ႇဝႆႉၼင်ႇၼႆၶႃႈၼေႃႈ။ ဢီႇရၢၼ်ႇၼႆႉ ႁူဝ်ၶႅင်ၶႃႈၼႃႇ ပဵၼ်ဢိတ်ႉသလၢမ်ၶႃႈၼေႃႈ ပဵၼ်ဢိတ်ႉသလၢမ် ပဵၼ်ဢိတ်ႉသလၢမ် ပဵၼ်ၸုမ်းသျီႇဢႃႇၶႃႈၼေႃႈ။ ဢိတ်ႉသလၢမ်ၼႆႉ မၼ်းမီးဝႆႉသွင်ၸုမ်းၶႃႈ ၸုမ်းသုၼ်ႇၼီႇ လႄႈ ၸုမ်းသျီႇဢႃႇ။ သုၼ်ႇၼီႇ လႄႈ သျီႇဢႃႇၼႆႉၵေႃႈ သမ်ႉမႅၼ်ႈၵၼ်ၵဝ်ႇ ၵဝ်ယိုဝ်းမႂ်းယိုဝ်းၵဝ် မိူၼ်ၵၼ်ၶႃႈၼေႃႈ။ မိူၼ်ၸိူင်ႉၼင်ႇ ဢီႇရၢၵ်ႈၼႆႉၵေႃႈ ပဵၼ်သုၼ်ႇၼီႇၶႃႈၼေႃႈ ဢီႇရၢၼ်ႇၼႆႉပဵၼ်သျီႇဢႃႇ ၵေႃႈဢမ်ႇၶႂ်ႈမႅၼ်ႈၵၼ်။ မိူၼ်ၸိူင်ႉၼင်ႇ သႃႇဢူႇတီႇဢႃႇရေႇပီးယႃးၼႆႉၵေႃႈ ပဵၼ်သုၼ်ႇၼီႇ ဢီႇရၢၼ်ႇၼႆႉၵေႃႈ ပဵၼ်သျီႇဢႃႇ ဢမ်ႇၶႂ်ႈမႅၼ်ႈၵၼ် ႁဵတ်းၼႆၶႃႈ။ ၵမ်းၼႆႉ မိူဝ်ႈလဵဝ်ၼႆႉ မၼ်းၵေႃႈထွမ်ႇဢမေႇရိၵၢၼ်ႇမႃးၶႃႈ ဢီႇရၢၼ်ႇၼႆႉၶႃႈၼႃႇ။ မိူဝ်ႈၵူႈပွၵ်ႈၼႆႉ မိူဝ်ႈတၢင်းၼႆႉ မိူဝ်ႈဝူင်ႈပူၼ်ႉတႄႉၼႆႉ ဢမေႇရိၵၢၼ်ႇဝႃႈ ၵိုတ်းႁေ ယႃႇပေယိုဝ်းၵၼ်မႃး ႁဝ်းႁဵတ်းပၢင်ၵုမ်ၵၼ် တူၵ်းလူင်းၵၼ် လွင်ႈၼိဝ်ႇၶလီးယႃးၼႆႉ ဢီႇရၢၼ်ႇၼႆႉ ဢမ်ႇၽွမ်ႉၶႃႈလူး။ ပေႃးသူဢမ်ႇၽွမ်ႉၼႆ ႁဝ်းတေပွႆႇဢိတ်ႇသရေးမၢင်သူၼႆ ဢမေႇရိၵၢၼ်ႇဝႃႈၼႆ ႁင်းမၼ်းၵေႃႈ မၼ်းပႆႇထွမ်ႇ။ ၵမ်းၼႆႉ ပေႃးဢမေႇရိၵၢၼ်ႇ ပၼ်ၾႆးၶဵဝ် ဢိတ်ႇသရေးမၢင်ဢဝ်ၼႆၵေႃႈ ဢိတ်ႇသရေးၵေႃႈ မၢင်တဵမ်တီႈၼႆၵေႃႈ ႁႂ်ႈမၼ်းမိူင်းတေႇႁရၢၼ်ႇၼႆႉ ပဵၼ်ၽိုၼ်ႉပဵၼ်ၾႆးမူတ်း။ မိူဝ်ႈလဵဝ်ၼႆႉ ယွမ်းမႃးႁႃႉၼႆ ယွမ်းမႃးဢုပ်ႇတင်း ဢမေႇရိၵၢၼ်ႇၶိုၼ်းဢဝ်ၶႃႈၼႃႇ ႁႂ်ႈပႅၼ်ႇၵျမိၼ်ႇ ၼေႇတၼ်ႇယႃႇႁူႇ ၶွင်ၸွမ်ၸိုင်ႈဢိတ်ႇသရေးၼႆႉ ၸွမ်ၸိုင်ႈဢိတ်ႇသရေးၼႆႉ ၵိုတ်းယိုတ်းလွင်ႈတိုၵ်းတေႃးဢီႇရၢၼ်ႇၵႂႃႇၼႆ။ ဢီႇရၢၼ်ႇၵေႃႈ မီးၶီႇပၼႃးဝုတ်ႉ ဢၼ်ႁၢဝ်ႈႁႅင်းမိူၼ်ၵၼ်ၵေႃႈၶႃႈ ယိုဝ်းသႂ်ႇမိူင်းလူင် ထႄးလႃးဝိပ်ႉ ၶွင်ဢိတ်ႇသရေးမိူၼ်ၵၼ်။ ၵူၺ်းၵႃႈ ၶဝ်မီးဢၼ်ႁႄႉၵင်ႈၼၢင်းၵၢင်ႁၢဝ်ၼႆလႄႈ ၵူၼ်းၶဝ်ၵေႃႈ ဢမ်ႇပေႃးတၢႆၼမ်ပႅတ်ႈဢီႇရၢၼ်ႇၶႃႈၼေႃႈ။ ၶဝ်ဢိတ်ႇသရေးၼႆႉ ၵွင်ႈၵၢင်ႇလၢၵ်ႈၼၢၵ်ႈမၼ်းၵေႃႈ ၵျႃႉလိူဝ်ဢီႇရၢၼ်ႇၼၼ်ႉၶႃႈၼႃႇ။ မိူဝ်ႈလဵဝ် ဢီႇရၢၼ်ႇၼႆႉ ၶႂ်ႈယွမ်းဢိတ်ႇသရေးမႃးၶိုၼ်းၼေႃႈၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈၶႃႈၼေႃႈ။ မႃးတူၺ်းထႅင်ႈ မိူဝ်ႈတွၼ်ႈယၢမ်းၵၢင်ၶမ်ႈ ဝၼ်းထီႉ 15 မိူင်းဢိတ်ႇသရေး ပိုၼ်ၽၢဝ်ႇဝႃႈ ဢိတ်ႇသရေး တိုၵ်းတေႃႇႁူင်းပွႆႇသဵင်။ ယၢမ်းလဵဝ် လူင်ပွင်ၸိုင်ႈဢီႇရၢၼ်ႇ တုၵ်းယွၼ်းၸွမ်ၸိုင်ႈဢမေႇရိၵၢၼ်ႇ တူဝ်ႇၼႄႇထရမ်ႉ သႂ်ႇတိုဝ်းပိူင်ၼႆၶႃႈၼေႃႈ။ မိူဝ်ႈဝၼ်းထီႉ 16 လိူၼ်ၸုၼ်ႇၼၼ်ႉ ႁဵတ်းႁႂ်ႈၵႃႈၶၼ်ၼမ်ႉမၼ်းမဵၼ် တူၵ်းလူင်းၵႂႃႇ 1 လိတ်ႉလႂ် 1 တေႃႇလႃႇဢမေႇရိၵၢၼ်ႇ။ ဝၢႆးသေ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ဢီႇရၢၼ်ႇတုၵ်းယွၼ်းႁႂ်ႈၵိုတ်းတိုၵ်းၼႆၼၼ်ႉ သင်ၸၢင်ႈၵိုတ်းတိုၵ်းလႆႈၼႆ ၸၢင်ႈၵမ်ႉထႅမ်ပၼ်လွင်ႈမႆႈၸႂ် လွင်ႈတေႃႉသူင်ႇၼမ်ႉမၼ်းမဵၼ် ၼႂ်းပိုၼ်ႉတီႈဢၼ်ၶၢတ်ႇၵႂႃႇၼၼ်ႉ ယွမ်းလူင်းၵႂႃႇၼႆယဝ်ႉၼႆ။ ၶၼ်ၼမ်ႉမၼ်းမဵၼ် ပရႅၼ်ႉ တူၵ်းလူင်းၵႂႃႇ 1 တေႃႇလႃႇ ဢမ်ႇၼၼ် 1.35 ဝၢၵ်ႈသေ 1 လိတ်ႉလႆႈ 73.23 တေႃႇလႃႇ။ ၶၼ်ၼမ်ႉမၼ်းမဵၼ် ဢမေႇရိၵၢၼ်ႇ တူၵ်းလူင်းၵႂႃႇ 1 လိတ်ႉလႆႈ 1.21 တေႃႇလႃႇ ဢမ်ႇၼၼ် 1.66 ဝၢၵ်ႈသေ 1 လိတ်ႉၸႂ်ႉတူၵ်းလူင်းၵႂႃႇ 71.77 တေႃႇလႃႇၼႆယဝ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ယိုဝ်းၵၼ်ၼႆႉၵေႃႈ ၵႃႈၶၼ်ၼမ်ႉမၼ်းမဵၼ်ၼႆႉၵေႃႈ တူၵ်းလူင်းၵႂႃႇၼႆၶႃႈၼေႃႈ။ ႁဝ်းၶႃႈမႃးတူၺ်းၶႅပ်းႁၢင်ႈမၼ်းၶႃႈၼေႃႈ။ ၶႅပ်းႁၢင်ႈမၼ်းပဵၼ်ၸိူင်ႉႁိုဝ်ၶႃႈ ဢၼ်တီႈမိူင်းဢီႇရၢၼ်ႇလႄႈ ဢိတ်ႇသရေး ယိုဝ်းၵၼ်ၶႃႈၼေႃႈ။ ၼႆၶႃႈ မၼ်းလီၵူဝ်လီၵၢၵ်ႇၼႃႇၶႃႈၼေႃႈ လီၵူဝ်လီၵၢၵ်ႇၼႃႇ ပဵၼ်ၽိုၼ်းပဵၼ်ၾႆးၵၼ်မူတ်းၶႃႈၼေႃႈ။ ဢေႃႈ ၼႆၶႃႈ ဢဝ်မႂ်ႇသုင်ၶႃႈ ၼွင်ႉၸၢႆးဝၼ်းၶႃႈၼေႃႈ။ ၶမ်ႈၼႆႉၵေႃႈ ဢမ်ႇလႆႈမႃးငၢၼ်းဝၼ်းၵိူတ်ႇၼွင်ႉဢွၼ်ႇၶႃႈၼေႃႈ။ ပေႃးဝႃႈ တၢင်းၼႆႉၵေႃႈ မိူဝ်ႈၵႆႈၾူၼ်တူၵ်းႁႃႇယႂ်ႇၼႃႇၶႃႈၼေႃႈ။ ယဝ်ႉၵေႃႈ ၶႃႈၵေႃႈမီးၵၢၼ်လႆႈတႅမ်ႈမၢႆ သမႃႇၸိၵ်ႈႁဝ်း ၵူၼ်းတၢႆႁဝ်း မီးမႃးသွင်ၵေႃႉၼၼ်ႉၶႃႈၼေႃႈ။ တႅမ်ႈမၢႆၵေႃႈ ပႆႇယဝ်ႉငၢႆႈငၢႆႈ ပီႈၼွင်ႉၵေႃႈ တိုၵ်ႉၶႃႈဢူၼ်းငိုၼ်းၶဝ်ႈမႃးၵၼ်ယူႇတိၵ်းတိၵ်းၶႃႈၼေႃႈ။ ပေႃးတၢင်ႇပွၵ်ႈ ႁဝ်းၵေႃႈၺႃးၵၼ်ၶႃႈၼေႃႈ။ ဢၼ်ၼႆႉၵေႃႈ မိူဝ်ႈလဵဝ်ၼႆႉၵေႃႈ မီး ၶႃႈမႃးဢွၵ်ႇၶၢဝ်ႇႁႂ်ႈဢိတ်းၼိုင်ႈၶႃႈၼေႃႈ။ ၼႆၶႃႈ ၼႂ်းႁူင်းပွႆႇသဵင်ဢီႇရၢၼ်ႇၶႃႈၼေႃႈ မိူဝ်ႈမၼ်းၼၢင်းၼႆႉ တိုၵ်ႉႁႃဢွၵ်ႇသဵင်ယူႇၼၼ်ႉ တၢင်းဢိတ်ႇသရေးၶဝ် ဢဝ်မၢၵ်ႇၶီႇပၼႃးဝုတ်ႉၶႃႈၼေႃႈ မႃးယိုဝ်းသႂ်ႇမိူင်းလူင်တေႇႁရၢၼ်ႇ ဢီႇရၢၼ်ႇၼႆႉၶႃႈၼေႃႈ။ မၼ်းၼၢင်းၼႆႉ လႆႈလႅၼ်ႈပၢႆႈၶဝ်ႈၵႂႃႇၼႂ်းလုမ်လူပ်ႉၾႆးၵမ်းလဵဝ်ၶႃႈၼႆႉၼႃႇ။ ၼႆႉ ၵိုတ်းၵဝ်ႈဢီႈဢႃႈ ၼႆႉမၼ်းလႅၼ်ႈပၢႆႈၵႂႃႇၶႃႈၼႃႇ။ ဢၼ်ၼႆႉ ၵိုတ်းၵဝ်ႈဢီႈဢႃႈဝႃႈ ပေႃးဢမ်ႇလႅၼ်ႈပၢႆႈၼႆ ပေႃးမၢၵ်ႇလူင်မႃးတူၵ်းသႂ်ႇ တီႈဢၼ်မၼ်းၼၢင်းပွႆႇသဵင်ၼႆႉ မၼ်းၵေႃႈတေဢမ်ႇလွတ်ႈဢသၢၵ်ႈသၢႆၸႂ်ၶႃႈၼႃႇ။ ၼႆႉ ၵိုတ်းၵဝ်ႈဢီႈၶႃႈၼေႃႈ။ ၼႆႉမၼ်းလီၵူဝ်လီၵၢၵ်ႇမၼ်းၼႆၶႃႈ။ ၶီႇပၼႃးဝုတ်ႉၼႆႉ မၼ်းလီၵူဝ်လီၵၢၵ်ႇၼႃႇ။ ၼႆႉ ၵႂၼ်းၾႆးၶွင်ၵုမ်ႇၶွင်ၶိုၼ်းၼႃႇ။ ၼႆႉတႄႉ မၼ်းပဵၼ်ၽၢပ်ႈမၼ်းၼႆၶႃႈၼႃႇ၊ မၼ်းပဵၼ်ၽၢပ်ႈမၼ်းၵေႃႈ ၼႆႉၶႃႈၼႃႇ။ ၼႆႉ မိူင်းဢီႇရၢၼ်ႇၶႃႈၼေႃႈ။ ပဵၼ်ၸိူင်ႉၼႆၶႃႈၼႃႇ၊ ၺႃးဢိတ်ႇသရေးၶဝ်ၸူမ်တီၶႃႈၼေႃႈ။ ပေႃးဝႃႈ ဢိတ်ႇသရေးၶဝ်ၼႆႉ ၶဝ်ႁူႉၶႃႈ ၶၢဝ်ႇၵွင်းၶဝ်ၼႆႉ မၼ်းၶႅမ်ႉၼႃႇ။ ယဝ်ႉၵေႃႈ ဢမေႇရိၵၢၼ်ႇၵေႃႈ ၸွႆႈပၼ်ၶၢဝ်ႇၵွင်းၶဝ်ၶႃႈၼေႃႈ။ ပေႃးဝႃႈ ဢီႇရၢၼ်ႇၼႆႉ မၼ်းၸမ်ႁဵတ်းၼိဝ်ႇၶလီးယႃးယဝ်ႉယဝ်ႉ ၵိုတ်းထႅင်ႈၶၢဝ်းတၢင်းမွၵ်ႈ 15 ဝၼ်းၵူၺ်း။ သင်ၸိူဝ်ႉဝႃႈ မၼ်းယဝ်ႉၵႂႃႇၼႆ မၼ်းတေႁဵတ်းယဝ်ႉ 15 လုၵ်ႈၼႆၶႃႈဝႃႈၼႃႇ။ သင်ၸိူဝ်ႉဝႃႈ မၼ်းယဝ်ႉၵႂႃႇၼႆ ၼႂ်းမိူင်းလူင်ဢမေႇရိၵၢၼ်ႇ ဢမ်ႇၸႂ်ႈ မိူင်းလူင်ၶွင်ဢိတ်ႇသရေးၼႆႉ ထႄႇလႃႇဝိပ်ႉၼႆႉ မၼ်းတေဢဝ်ၼိဝ်ႇၶလီးယႃး ယိုဝ်းသႂ်ႇတၢင်းပိူၼ်ႈၼႆၶႃႈၼေႃႈ။ ပဵၼ်ၽဝ်ႇတဝ်ႈမူတ်းၶႃႈ ပေႃးဢဝ်ၼိဝ်ႇၶလီးယႃး ယိုဝ်းသႂ်ႇၶႃႈၼႃႇ။ ၵွၼ်ႇမၼ်းတေယိုဝ်းသႂ်ႇၼႆႉ ဢိတ်ႇသရေးမႃးယိုဝ်းသႂ်ႇမၼ်းဢွၼ်တၢင်းၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ၶဝ်ၼႆႉၵေႃႈ ပဵၼ်မႆႉပိူဝ်ႇမႆႉမဝ်းၵၼ်မႃး ၶၢဝ်းတၢင်း 50-70 ပီယဝ်ႉၶႃႈၼေႃႈ။ ၼႆႉၵေႃႈ မိူၼ်မႃး မိူၼ်ၵဝ်ႇ တိုၵ်းၵၼ်မႃး ႁဵတ်းၼႆ တေႃႇတႃႇသေႇယဝ်ႉၶႃႈၼေႃႈ။ ပၢင်တိုၵ်းၼႆႉ မၼ်းလီၶႃႈၼေႃႈ မၼ်းလီ။ ပေႃးဢဝ်ၽြႃးပဵၼ်ၸဝ်ႈႁဝ်းၶႃႈဝႃႈတႄႉ ယႃႇပေမီးလေႃးၽ ယႃႇပေမီးတေႃးသ ယႃႇပေမီးမေႃးႁ ၼႆၶႃႈၼေႃႈ။ ဢၼ်ပဵၼ်ပၢင်တိုၵ်းၵၼ်ၼႆႉ မၼ်းပဵၼ်ယွၼ်ႉလူၺ်ႈ လေႃးၽ တေႃးသ မေႃးႁ သၢမ်မဵဝ်းၼႆႉ လွၼ်ႉလွၼ်ႉၶႃႈၼေႃႈ။ လေႃးၽၵေႃႈ ၶႂ်ႈလႆႈၼင်လိၼ်ၵၼ်ၶႃႈၼေႃႈ၊ တိုၵ်းၵၼ် ယိုဝ်းၵၼ် မၢင်ႇၵၼ် ႁိမ်ဢဝ်ၼင်လိၼ်ၵၼ်ၶႃႈၼႃႇ။ တေႃးသၵေႃႈ ဢမ်ႇႁၢၼ်ႉၸႂ်ၼိူဝ်မႂ်း မႂ်းဢမ်ႇႁၢၼ်ႉၸႂ်ၼိူဝ်ၵဝ်၊ ဢိတ်ႇသရေး ဢမ်ႇႁၢၼ်ႉၸႂ်ၼိူဝ်ဢီႇရၢၼ်ႇ၊ ဢီႇရၢၼ်ႇ ဢမ်ႇႁၢၼ်ႉၸႂ်ၼိူဝ်ဢိတ်ႇသရေး။ ဢေႃႈ မႂ်ႇသုင်ၶႃႈ ၼွင်ႉၸၢႆးဝၼ်းၶႃႈၼေႃႈ၊ တီႈတူင်ႉတၵ်ႉၶဝ်ႈမႃး မႂ်ႇသုင်ၶႃႈၼေႃႈ။ ဢေႃႈၶႃႈ ၼႆၶႃႈၼေႃႈ။ ပီႈၼွင်ႉႁဝ်းၶဝ် ယႃႇပေလိုမ်း ၵႂႃႇတိတ်းတၢမ်း ၶျွင်ႈႁဵတ်းၶဝ်ႈႁဵတ်းၽၵ်း ထမ်းဢႃႇႁၢၼ်ၽိုၼ်ႉဝၢၼ်ႈၵူၼ်းတႆး ၶွင်ၼွင်ႉၸၢႆးဝၼ်းၶႃႈၼေႃႈ။ ၼႆႉၵေႃႈ ၽူႈတိတ်းတၢမ်းၵေႃႈ ၼမ်ၶိုၼ်ႈမႃးတိၵ်းတိၵ်းယဝ်ႉၶႃႈၼေႃႈ။ မေႇၼူႇလၢႆးၵၢၼ်မၼ်းၵေႃႈ မီးပဵၼ် 300 ပၢႆယဝ်ႉၶႃႈ။ သင်ၸိူဝ်ႉဝႃႈ ပီႈၼွင်ႉၵေႃႉလႂ် ၽႂ်ၶႂ်ႈမေႃႁဵတ်းၶဝ်ႈၽၵ်းတႆးၶႃႈၼေႃႈ၊ ၶႂ်ႈပိုတ်ႇလၢၼ်ႉဢႃႇႁၢၼ်တႆးၼႆၵေႃႈ ၶဝ်ႈၵႂႃႇႁဵၼ်းႁူႉ တီႈၼႂ်းထမ်းလၢႆးၵၢၼ်ဢႃႇႁၢၼ်ၽိုၼ်ႉဝၢၼ်ႈၵူၼ်းတႆးၼႆၶႃႈၼေႃႈ။ တႆးၾူးတ်ႉၶျႅၼ်ႇၼႄႇၼႆၶႃႈၼေႃႈ၊ ၽႃႇသႃႇဢင်းၵိတ်ႉၵေႃႈမီးဝႆႉ လႄႈ မီးပႃးၽႃႇသႃႇလိၵ်ႈထႆးၶႃႈၼေႃႈ။ ထမ်းဢႃႇႁၢၼ်ၽိုၼ်ႉဝၢၼ်ႈၵူၼ်းတႆးၼႆႉ မၼ်းတေမီးႁဵတ်းယၢင်ႇၶႃႈလႃႇ၊ ၼိူဝ်ႉမူလၢမ်ၶႃႈၼေႃႈ၊ ၼိူဝ်ႉမူလၢမ်သႂ်ႇမႆႉၶမ်းၶႃႈၼေႃႈ။ ယဝ်ႉၵေႃႈ ၼမ်ႉၽိတ်ႉၽူး ၼမ်ႉၽိတ်ႉဢွင်ႇၶႃႈၼေႃႈ။ ယဝ်ႉၵေႃႈ ႁဵတ်းတဝ်းၼွၵ်ႈၼႆ ၸိူင်ႉၼႆ ဢူဝ်း ၼမ်ဢႃႈ ၶႃႈ ၶႃႈဢၢၼ်ႇပေႃးဢမ်ႇလႆႈၶႃႈၼေႃႈ။ ပေႃးၶႃႈၵႂႃႇႁၼ်မၼ်းၸၢႆးႁဵတ်းၶဝ်ႈႁဵတ်းၽၵ်းၼႆ ၶႃႈပေႃးတွင်ႉမႆႈၶဝ်ႈ ႁဵတ်းၼၼ်တႃႇသေႇၼႃႇ။ ၶႅမ်ႉၼႃႇၶႃႈ ၶဝ်ႈၵႂႃႇတိတ်းတၢမ်း ၶဝ်ႈၵႂႃႇပၼ်ႁႅင်းၵၼ်ၶႃႈၼေႃႈ။ ယဝ်ႉၵေႃႈ ယႃႇပေလိုမ်းတိတ်းတၢမ်းၶျွင်ႈယူႇထုပ်ႉၶႃႈ ၸၢႆးၶမ်းလၢဝ်ၶႃႈၼေႃႈ။ တင်ႈၶိုၼ်ႈမႃးမႂ်ႇ ၼႆႉၵေႃႈပဵၼ်ၼွင်ႉၸၢႆးဝၼ်း ၼႆႉၵေႃႈတင်ႈပၼ်ၶႃႈႁဝ်းၶႃႈၼေႃႈ။ သူမ်ၶျၢႆး ၸရိူၼ်းပၺ်ႇၺႃႇၶႃႈၼေႃႈ။ ယႃႇပေလိုမ်းပၼ်ႁႅင်းၵၼ်ၶႃႈၼေႃႈ။ ၶႃႈမီးၶၢဝ်ႇငၢဝ်းမႂ်ႇမႂ်ႇ ၵေႃႈတေမႃးဢပ်ႉတဵတ်ႉပၼ်ပီႈၼွင်ႉၶဝ်ၵႂႃႇ ၵူႈမိူဝ်ႈၵူႈဝၼ်းၶႃႈၼေႃႈ။ ပေႃးၶႃႈမီးၶၢဝ်းယၢမ်းတၼ်းၶႃႈၼေႃႈ။ ပေႃးၶႃႈမီးၶၢဝ်းယၢမ်းတၼ်းၵေႃႈ 2-3 ဝၼ်း ၵႆႉမႃးၺႃးၵၼ်ၼိုင်ႈပွၵ်ႈၼၼ်ႉၶႃႈၼႃႇ။ ပေႃးဝႃႈမီးၶၢဝ်ႇမႂ်ႇမႂ်ႇ ဢၼ်လီသူၼ်ၸႂ်ၶႃႈၼေႃႈ ၶႃႈၵေႃႈတေဢဝ်မႃးလဝ်ႈၼႄပီႈၼွင်ႉၶဝ်ၶႃႈၼေႃႈ။ ၼႃႇ ဢမ်ႇၼမ်ၵေႃႈဢေႇၼၼ်ႉၶႃႈၼႃႇ။ ပီႈႁူႉသွင်ၵေႃႈ ၼွင်ႉႁူႉၼိုင်ႈၼႆ ၸွႆႈပူၵ်းပွင်ၵၼ်ၶိုၼ်ႈယႂ်ႇၼၼ်ႉၶႃႈၼႃႇၼေႃႈ။ ဢၼ်တီႈပိူၼ်ႈလႆႈႁဵတ်းပဵၼ်ၽူႈဢၢၼ်ႇၶၢဝ်ႇတဵမ်တူဝ်ၼၼ်ႉတႄႉ ပိူၼ်ႈတေလႆႈမီးၶေႃႈမုၼ်းၶိုၵ်ႉၶႅမ်ႉလိူဝ်ႁဝ်းၶႃႈၶႃႈၼေႃႈ။ ႁဝ်းၼႆႉ ႁမ်ႉပႃးဝႃႇသၼႃႇမၼ်းၼၼ်ႉၶႃႈၼႃႇ။ ဝႃႇသၼႃႇၼႆႉ ယႃႉဢမ်ႇလႆႈၼၼ်ႉၶႃႈၼေႃႈ။ ၵေႃႈ ႁဵတ်းၵႂႃႇႁဵတ်းၼႆ ႁင်းၵူၺ်းၼၼ်ႉၼႃႇၶႃႈၼႃႇ။ ၼႆႉဝႃႇသၼႃႇၽႂ် ဝႃႇသၼႃႇၼမ်ႉမၼ်းၶႃႈၼေႃႈ။ ဝႃႈၶႃႈလႆႈႁဵတ်းၸွမ်းဝႃႇသၼႃႇႁဝ်းၼႆၵေႃႈ မၼ်းၵေႃႈမီးၵႂၢမ်းသုၵ်းၶႃႈၼေႃႈ၊ မီးတၢင်းၵျေႃႇတၢင်းသိူဝ်းၼၼ်ႉၶႃႈၼႃႇ။ လီလိူဝ်သေႁဝ်းၵႂႃႇၸပ်းလဝ်ႈၸွႆးယႃၼၼ်ႉၶႃႈၼေႃႈ။ ပေႃးႁဝ်းၶႃႈၵႂႃႇပဵၼ်ၵႂႃႇၸပ်းလဝ်ႈၸွႆးယႃ ပဵၼ်ၵူၼ်းတွၵ်ႇၵူၼ်းလွင်းဝႃႇသၼႃႇမဵဝ်းၼၼ်ႉတႄႉ မၼ်းလီၶႃႈၼႃႇ။ မၼ်းၸၢင်ႈပႃးဢဝ်ႁဝ်းတူၵ်းတႅမ်ႇတူၵ်းယေႃႈၵႂႃႇတိၵ်းတိၵ်းၶႃႈၼေႃႈ။ ဢၼ်ၼၼ်ႉတႄႉၵေႃႈ ႁဝ်းမႃးပိုၼ်ၽႄႈတၢင်းႁူႉတၢင်းႁၼ် ၼင်ႇႁိုဝ်ႁဝ်းပေႃးတေႁူႉတေႁၼ် မီးတၢင်းႁူႉၵႂႃႇၼမ်ၼမ် ၵဵဝ်ႇၵပ်းလွင်ႈဝၢၼ်ႈလွင်ႈမိူင်းၼႆႉ ၼႆႉ ဢႃႇႁၢၼ်ၵၢၼ်ၵိၼ်ၼႆႉ ၵူႈၸိူဝ်ႉၵူႈမဵဝ်းၼၼ်ႉၶႃႈၼႃႇ။ မိူၼ်ၸိူင်ႉၼင်ႇ တၢင်းမိူင်းထႆး တၢင်းမိူင်းၶမဵၼ်ၼႆႉၵေႃႈ ငႃႈၵၼ်ႁဵတ်းၼၼ်ၼေႃႈၶႃႈၼႆႉၼႃႇ။ မိူဝ်ႈၼႆႉၵေႃႈ ၶႃႈပႆႇလႆႈတိတ်းတၢမ်းတႄႉတႄႉ ၶၢဝ်ႇငၢဝ်းၶိုပ်ႈၼႃႈမႃးဝႃႈႁိုဝ်တႄႉ ဢမ်ႇႁူႉၶႃႈၼေႃႈ။ ၶႃႈထွမ်ႇတူၺ်းၶၢဝ်းၶၢဝ်းတႄႉၵေႃႈ တၢင်းမိူင်းၶမဵၼ်ၼႆႉၶႃႈၼေႃႈ ၸႂ်ႉၵူၼ်းငၢၼ်းၶဝ်ၼႆႉ ဢွၵ်ႇမိူင်းထႆးၵႂႃႇမူတ်းမူတ်းၼႆၶႃႈဝႃႈ ႁႂ်ႈမိူဝ်းႁဵတ်းၵၢၼ်မိူင်းၶဝ်ၶိုၼ်း ၶဝ်မီးၵၢၼ်ႁပ်ႉႁွင်းဝႆႉ ဢဝ်လူတ်ႉလူင် 400 လမ်းၼႆၶႃႈၼႃႇ မႃးပႂ်ႉယူႇတီႈလႅၼ်လိၼ်ယဝ်ႉ ႁဵတ်းၼႆၶႃႈၼႃႇ။ ၵမ်းၼႆႉ ယၢင်ႇၶႃႈၵေႃႈ တၢင်းမိူင်းထႆးသမ်ႉဝႃႈ ႁဝ်းဢမ်ႇလိုပ်ႈသူမိူဝ်းၼႃႈ ၵူၼ်းငၢၼ်းၶမဵၼ်ၶဝ် ဢၼ်တီႈႁွင်ႉသူမိူဝ်းၼႆႉ ပဵၼ်လွင်ႈပွင်ၸိုင်ႈသူ သူတႄႉသူယူႇပျေႃႇမိူင်းထႆး ႁဝ်းၵေႃႈယူႇလႆႈၵေႃႈယူႇ ပေႃးဝႃႈဢမ်ႇၶႂ်ႈယူႇ ၶႂ်ႈမိူဝ်းႁဵတ်းၵၢၼ်ၼႂ်းမိူင်းၶမဵၼ်ၶိုၼ်းၵေႃႈ လႅဝ်ႉတႄႇၸႂ်ၼႆၶႃႈၼေႃႈ။ တၢင်းလူင်ပွင်ၸိုင်ႈမိူင်းထႆး ပိူၼ်ႈၵေႃႈ ဢွၵ်ႇလၢတ်ႈၶေႃႈၵႂၢမ်းမႃးၸိူင်ႉၼင်ႇၼႆၼၼ်ႉၶႃႈၼႃႇ။ ၵမ်းၼႆႉ ပီႈၼွင်ႉၶမဵၼ်ၵမ်ႈၽွင်ႈၵေႃႈ ဢမ်ႇၶႂ်ႈမိူဝ်းၶႃႈၼေႃႈ။ ပေႃးဝႃႈ ပေႃႈလဵင်ႉၼၢႆးၸၢင်ႈၶဝ်ႁေ တင်းၶဝ်ၵေႃႈ ယူႇမႃးၸွမ်းၵၼ် ပီယၢဝ်းၶၢဝ်းႁိုင် မၼ်းမီးၵႂၢမ်းၽုၵ်ႇၽၼ်းၵၼ်ၶႃႈ လုၵ်ႈၵူၼ်းႁဝ်းၼႆႉၶႃႈၼႃႇ။ ၵိုင်ႉၵၢင်ႉႁေၵေႃႈ တတ်းႁႂ်ႈမၼ်းၶၢတ်ႇပိုၵ်ႉၼႆၵေႃႈ မၼ်း ပဵၼ်ၵႂႃႇဢမ်ႇလႆႈၼၼ်ႉၶႃႈၼႃႇၼေႃႈ။ ယၢမ်ႈၵိၼ်သုၵ်းၵိၼ်လိပ်းၵၼ်မႃး ယၢမ်ႈႁူႉၸႂ်ႁၼ်ၶေႃးၵၼ်မႃး လုၵ်ႈၼွင်ႉမၢင်ၵေႃႉ မၼ်းႁဵတ်းၵၢၼ်လီၼႃႇၶႃႈလူးၼႃႇ။ ပေႃးမၼ်းမိူဝ်းပႅတ်ႈႁဝ်းၼႆ ၼမ်ႉတႃပေႃးတူၵ်းၶႃႈၼႃႇ။ မၼ်းပဵၼ်ၸိူင်ႉၼၼ်ၼႃႇ။ ဢမ်ႇဝႃႈပိူၼ်ႈဝႃႈႁဝ်း မၼ်းၵေႃႈပဵၼ်ၸိူင်ႉၼၼ်။ ပေႃးဝႃႈၵူၼ်းလီၼႆၶႃႈၼႃႇ ပေႃးၵူၼ်းလီတႄႉ ႁဝ်းပၢႆလိုပ်ႈမၼ်းဢွၵ်ႇပႅတ်ႈထႅင်ႈၵွၼ်ႇၶႃႈၼႃႇ။ မႂ်းယႃႇပေၶဝ်ႈဝဵင်းဢဝ်မႃး မႂ်းၵႂႃႇ မႂ်းႁဵတ်းၼႂ်းၵၢၼ်ၼႂ်းႁူင်းၸၢၵ်ႈႁူင်းငၢၼ်းၵဝ်ၼႆၵေႃႈ မႂ်းၶီႈလၵ်ႉၶီႈလိူတ်ႈၼႃႇၵႂႃႇလႃႈၼႆ ပိူၼ်ႈပၢႆလိုပ်ႈထႅင်ႈၵွၼ်ႇၶႃႈ။ ပေႃးၵူၼ်းလီတႄႉ မၼ်းယွၼ်းဢွၵ်ႇၵၢၼ်ၼႆ ပိူၼ်ႈပေႃးသႄႉလၢႆ ၼမ်ႉတႃပေႃးတူၵ်းၶႃႈၼႃႇၼေႃႈ။ မၼ်းပဵၼ်ၸိူင်ႉၼၼ်ၼႃႇ။ တၢင်းမိူင်းထႆးၵေႃႈ ပိူၼ်ႈလိုပ်ႈၶႃႈၼေႃႈ ၵူၼ်းၶမဵၼ်ၶဝ်။ ၵူၺ်းၵႃႈ ယဝ်ႉတႄႉၸႂ်ၶဝ်ၼႆၼၼ်ႉၶႃႈၼႃႇ။ သင်ၸိူဝ်ႉဝႃႈ ၶႂ်ႈမိူဝ်းႁဵတ်းၵၢၼ်မိူင်းၶဝ်ၵေႃႈ မိူဝ်းဢမ်ႇပဵၼ်သင်၊ သင်ၸိူဝ်ႉဝႃႈ ဢမ်ႇၶႂ်ႈမိူဝ်းၵေႃႈ သိုပ်ႇယူႇၵေႃႈလႆႈ။ ၵူၺ်းၼႃႇ လူင်ပွင်ၸိုင်ႈၶမဵၼ်ၶဝ် ႁုၼ်းသဵၼ်းၶဝ်တႄႉဝႃႈ ႁႂ်ႈမိူဝ်းမူတ်းမူတ်းၼႆၶႃႈဝႃႈၼႃႇ၊ ႁႂ်ႈထႆးၼႆႉ ပေႃးၸဵင်ႇဢွင်ႇၵႂႃႇၼႆ။ ၵမ်းၼႆႉ မၼ်းၵေႃႈသမ်ႉမႃးယွမ်းၶိုၼ်းၵႂႃႇၶႃႈၼႃႇ။ မၼ်းဝႃႈ ၼႂ်း 24 ၸူဝ်ႈမူင်းၼႆႉ ႁႂ်ႈထႆးၼႆႉ ပိုတ်ႇလၢၼ်ႇၵူႈတီႈၼႆဝႃႈၼႃႇ။ မၼ်းဝႃႈ မႃးဝၢင်းၶပ်းႁႂ်ႈလူင်ပွင်ၸိုင်ႈထႆးၶဝ် ပိုတ်ႇလၢၼ်ႇၶိုၼ်းၶႃႈဝႃႈၼႆ။ ၼင်ႇႁိုဝ်ပေႃးတေဢမ်ႇတုမ်ႉတိူဝ်ႉၵူၼ်းမိူင်း ႁႂ်ႈမီးလၢႆးၵႃႉလၢႆးၶၢႆၵၼ်ႁႂ်ႈၼႆ။ ၵူၺ်းၵႃႈ ထႆးၶဝ်ဢမ်ႇၶိုၼ်းတွပ်ႇတူဝ်ႈဝႃႈႁိုဝ်ၼႆ၊ ထႆးၶဝ်တွပ်ႇတူဝ်ႈဝႃႈ ႁဝ်းၼႆႉ ႁဝ်းဢမ်ႇၸႂ်ႈဝႃႈ တေၵႂႃႇယွမ်းၵူမ်ႈၼွမ်းတေႃႇပိူၼ်ႈ ႁႂ်ႈႁဵတ်းၸွမ်းၶေႃႈၸီႉသင်ႇပိူၼ်ႈလႆႈ ၵူႈၶိင်ႇၵူႈၶၢဝ်းၼၼ်ႉၼႃႇ။ ဢၼ်ႁဝ်းပိၵ်ႉလၢၼ်ႇၼႆႉၵေႃႈ ယွၼ်ႉပိူဝ်ႈဝႃႈ တၢင်းမိူင်းၶမဵၼ်ၶဝ်ၼႆႉ ၶႂ်ႈလႆႈပရႃသၢတ်ႇတႃမိူၼ်ထူမ် ပရသၢတ်ႇတႃမိူၼ်တူတ်း ပရသၢတ်ႇတႃၵႂၢႆးလႄႈ သၢမ်လဵမ်ႇမရၵုတ်ႈ သွင်ပုၵ်ႉၼႆၶႃႈဝႃႈၼႃႇ။ ယဝ်ႉၵေႃႈ ဢဝ်ၶိုၼ်ႈသၢၼ်လူၵ်ႈဝႃႈ ၸိူင်ႉၼၼ်ၸိူင်ႉၼႆ ႁဵတ်းႁႂ်ႈမၼ်းသၢပ်ႇသူၼ်ဝုၼ်ႈဝၢႆးလႄႈ ႁဵတ်းႁႂ်ႈၵူၼ်းမိူင်းထႆးဢမ်ႇသပၢႆးၸႂ်။ ပိူၼ်ႈၵေႃႈလူၺ်ႈပိၵ်ႉလၢၼ်ႇ ပိၵ်ႉၵေႃႈဢမ်ႇၸႂ်ႈဝႃႈပိၵ်ႉတႄႉၶႃႈၼႃႇ။ ပိူၼ်ႈတေပိုတ်ႇ 8 မူင်းၵၢင်ၼႂ် တေႃႇထိုင် 4 မူင်းၵၢင်ၶမ်ႈႁႂ်ႈၼႆ တီႈလိူင်ပိူၼ်ႈတေပိၵ်ႉႁႂ်ႈၼႆ မၼ်းဢမ်ႇၸႂ်ႈဝႃႈပိုတ်ႇတၢႆထႃဝွၼ်းၼၼ်ႉၶႃႈၼႃႇ။ ၵမ်းၼႆႉ ႁၢမ်ႈၶႂ်ႈႁႂ်ႈပိုတ်ႇ 24 ၸူဝ်ႈမူင်းၶဝ်ၼႃႇ ပိုတ်ႇလၢၼ်ႇ 24 ၸူဝ်ႈမူင်း ပေႃးသူဢမ်ႇပိုတ်ႇၼႆ ႁဝ်းတေပိၵ်ႉပႅတ်ႈလၢၼ်ႇႁႂ်ႈၼႆ ၵမ်းလွၵ်ႇပိူၼ်ႈႁေ ၵမ်းယွၵ်ႇပိူၼ်ႈႁေၼႆ မိူင်းၵမ်ႇပူးၶျႃးၼႆႉ မိူၼ်ၸိူင်ႉၼင်ႇဝႃႈ ၽီၶဝ်ႈၽီဢွၵ်ႇၼၼ်ႉၶႃႈၼႃႇၼေႃႈ။ ႁုၼ်းသဵၼ်းၼႆႉ ၽီၶဝ်ႈၽီဢွၵ်ႇ သွင်ၵေႃႉပေႃႈလုၵ်ႈ ႁုၼ်းမၼ်းၼႆႉလႄႈ ႁုၼ်းသဵၼ်းၼႆႉ ပဵၼ်ၵူၼ်းၽီၶဝ်ႈၽီဢွၵ်ႇၶႃႈၼေႃႈ။ ထႆးႁဝ်း ပိူၼ်ႈၶႂ်ႈတတ်းၼႅတ်ႉ တတ်းၾႆး တတ်းၵူႈၸိူဝ်ႉၵူႈမဵဝ်းၶႃႈၼေႃႈ။ ၵူၼ်းမိူင်းၶဝ်တႄႉ တႄႇဝႃႈပိူၼ်ႈသွင်ၸိုင်ႈမိူင်းၼႆႉ လူင်ပွင်ၸိုင်ႈပိူၼ်ႈဝူၼ်ႉယၢဝ်းၶႃႈၼေႃႈ၊ ပိူၼ်ႈၵေႃႈဢမ်ႇၵိုင်ႉၵၢင်ႁဵတ်းၵမ်းလဵဝ်ၼၼ်ႉၶႃႈၼႃႇ။ ၵူၺ်းၼႃႇ တၢင်းမိူင်းၶမဵၼ်ၼႆႉ ၶဝ်ဢမ်ႇဝူၼ်ႉယၢဝ်းၶႃႈၼေႃႈ။ ၵွၼ်ႇထႆးတေတတ်းၼၼ်ႉ ႁဝ်းလူဝ်ႇတတ်းဢွၼ်တၢင်းထႆးၼႆႉ တတ်းတႄႉ ႁဝ်းၶႃႈၵေႃႈပႆႇႁူႉၶႃႈၼေႃႈ။ မိူဝ်ႈႁဵတ်းပၢင်ၵုမ်ၼႆႉၵေႃႈ တၢင်းၵမ်ႇပူးၶျႃးၼႆႉ လူင်ပွင်ၸိုင်ႈမၼ်းဢမ်ႇမႃးၶိုၼ်ႈၶႃႈလူး။ ႁုၼ်းမၼဵတ်ႉၼႆႉ မၼ်းမႃးၶိုၼ်ႈ မၼ်းၵေႃႈမီးယူႇမိူင်းၾရင်ႇသဵတ်ႈပုၼ်ႉၼိုင်ႈၶႃႈၼႃႇ။ တေဢမ်ႇလႆႈဢဝ်တီႈသီႇၶေႃႈၽိၽၢတ်ႈၼႆႉ ၶဝ်ႈဢုပ်ႇၼႂ်းပၢင်ၵုမ်ၼႆႉ မၼ်းတင်းႁႄႉႁၢမ်ႈမႃးၶႃႈၼႃႇ။ ပေႃးဢမ်ႇဢဝ်ၶဝ်ႈပၢင်ၵုမ် ႁဝ်းတေဢုပ်ႇၵၼ်ဢီႈသင်ဢဝ်ၶႃႈလႃႇ၊ ႁဝ်းမႃးႁွင်ႉပိူၼ်ႈၵႂႃႇဢုပ်ႇပၢင်ၵုမ်ၶႃႈၼေႃႈ။ ထႆးတႄႉၽွမ်ႉၵူႈမဵဝ်းၶႃႈ။ တႃႇတေပိုတ်ႇပၢင်တိုၵ်းၵေႃႈ ၶဝ်ၽွမ်ႉ၊ တႃႇတေပိၵ်ႉလၢၼ်ႇၵေႃႈ ၶဝ်ၽွမ်ႉၼၼ်ႉၶႃႈၼႃႇ။ ႁပ်ႉမိုဝ်းလႆႈၵူႈမဵဝ်းၶႃႈ တၢင်းမိူင်းထႆးလႆႈၶႃႈၼႃႇ။ ပေႃးဝႃႈမိူဝ်ႈၽုၵ်ႈမိူဝ်ႈႁိုဝ်းမႃး ပေႃးၶႃႈလႆႈတိတ်းတၢမ်းၶၢဝ်ႇဢၼ်ၼႆႉထႅင်ႈ ႁဝ်းၶႃႈၵႆႉမႃးဢပ်ႉတဵတ်ႉပၼ်ပီႈၼွင်ႉၶဝ် ၶၢဝ်ႇလႃႈသုတ်း ၵမ်းလိုၼ်းသုတ်းၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ယၢဝ်းၵႂႃႇၶႃႈၼေႃႈ။ တေမီးၵႃႈႁိုဝ်ၶႃႈၼႆႉ ၶႃႈၵေႃႈတေသိုပ်ႇႁဵတ်းၵၢၼ်ၶႃႈၵႂႃႇထႅင်ႈၶႃႈၼေႃႈ။ တေလႆႈမၢႆသမႃႇၸိၵ်ႉပီႈၼွင်ႉၶဝ်သႂ်ႇမႃးၼၼ်ႉၶႃႈၼႃႇ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ တေမီးၵႃႈၼႆႉၶႃႈၼေႃႈ။ မႂ်ႇသုင်ၶႃႈ မီးၵႃႈ 53 ၼႃးထီးယဝ်ႉၶႃႈၼေႃႈ။ ႁႂ်ႈၵူႈၵေႃႉၵူႈၵူၼ်း ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်းၶႃႈၼေႃႈ။ ႁႂ်ႈၶိုၼ်ႈယႂ်ႇမႂ်ႇသုင်ၵၼ် ၵူႈၵေႃႉၵူႈၸဝ်ႈသေၵမ်းၶႃႈ။ ယႃႇပေလိုမ်းတိတ်းတၢမ်း ၵူတ်းလၢႆႉ ၵူတ်းသျႄး ထမ်းဢႃႁၢၼ်ပိုၼ်းဝၢၼ်ႈၵူၼ်းတႆး လႄႈ တၢင်းယူႇထုပ်ႉၶႃႈၶႃႈၼေႃႈ။ ၸရိူၼ်းပၺ်ႇၺႃႇၶႃႈၼေႃႈ။ ႁႂ်ႈယူႇလီၵိၼ်ဝၢၼ်ၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။